ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇ သုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ ယႃႇပေဝိတ်းတၢင်းသၢႆႉ ယႃႇပေဝိတ်းတၢင်းၶႂႃ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တူဝ်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈလူႉ၊ ပွင်းၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ လႅပ်ႈၼႆႉ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ တင်ႈတႄႇပူၼ်ႉမႃးတေႃႇထိုင်မိူဝ်ႈလဵဝ် တီႈဝႃႈဢၼ်ႁဝ်းဢုပ်ႉပိူင်ႇလႆႈ ဢၼ်ႁဝ်းၸီႉသင်ႇလႆႈလႄႈ မိူၼ်ၼင်ႇတၢင်းၸႂ်ႁဝ်းၶႂ်ႈပဵၼ်ၼၼ်ႉ မၼ်းမီးဢၼ်လႂ်ၽွင်ႈၼႆ။ ဢၼ်ၼႆႉ တင်ႈတႄႇႁဝ်းဝူၼ်ႉမိူၼ်ၸိူင်ႉၼၼ်ယဝ်ႉၼႆၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်မၼ်းၼႃႇ၊ ႁဝ်းႁဵတ်းၵၢၼ်ၺၢၼ်ႇပိင်ႇၺႃႇ ႁဝ်းႁဵတ်းၵၢၼ်ဝိပသ်သၼႃႇ ဝူၼ်ႉဢၼ်လႂ်ၵေႃႈ ႁႂ်ႈပဵၼ်တြႃး ႁႂ်ႈပဵၼ်ဢရမၼ ႁႂ်ႈပဵၼ်ဢယုင်ႇတြႃး။ ၵူၺ်းၵႃႈ တီႈမၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ ၵၢၼ်တီႈႁဝ်းႁဵတ်းယူႇ ႁဵၼ်းႁဝ်းၼင်ႈၽႃႇဝၼႃႇၼၼ်ႉ မၼ်းပဵၼ်ၵၢၼ်တႃႇတေတိုၼ်ႇႁူႉတူဝ်ယူႇ ၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်ၼႆႉ ဢဝ်ဢၼ်လႂ်သေဢၼ်ၼႆႉ ဢဝ်ပဵၼ်ႁူဝ်ၶေႃႈတြႃးၵေႃႈလႆႈ။ ၸွင်ႇဝႃႈ မိူဝ်ႈမၼ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼႆႉ မၼ်းၸင်ႇဢဝ်ဢၼ်လႂ်ပဵၼ်ယိပ်းယပ်းၵပ်းမၼ်ႈဝႆႉပဵၼ်တြႃးတိူဝ်ႉ။ တႃႇတေႁဵတ်းႁႂ်ႈမၼ်းတိုတ်ႉမၼ်းမႃးယူႇၼႂ်းပတ်ႉၸုပၼ်ႇၼၼ်ႉ တီႈမၼ်းႁၼ်ငၢႆႈႁၼ်ၽႂ်းၼၼ်ႉ ၼႂ်းတီႈလူမ်းထူၺ်ႈၸႂ်ၼႆႉ မိူဝ်ႈလူဝ်ႇငဝ်ႈပိုင်းမၼ်းၼႆႉ မၼ်းၸႂ်ႈဝႃႈ တူၺ်းတေႃႇထိုင်ပေႃးသုတ်းၼင်ႇၵဝ်ႇ မၼ်းႁၼ်ငၢႆႈ မၼ်းၶဝ်ႈမၼ်းဢွၵ်ႇသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ၼႆႉ ၼွၼ်းၵေႃႈယဝ်ႉ ပႆၵေႃႈယဝ်ႉ ၵႂႃႇၵေႃႈယဝ်ႉ ၵေႃႈမၼ်းၶဝ်ႈဢွၵ်ႇသေႇသေႇ။ ၵူၺ်းဝႃႈ မၼ်းၶဝ်ႈဢွၵ်ႇသေႇသေႇသေတႃႉၼႆၵေႃႈ ၸွင်ႇႁဝ်းဢုပ်ႉပိူင်ႇလႆႈယူႇႁႃႉၼႆ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉထတ်းတူၺ်း တွင်းတီႈလူမ်းထူၺ်ႈၸႂ်ၼႆႉ ဢၼ်မၼ်းႁၼ်ဝႆႉ တူၺ်းမိူဝ်ႈလႂ်ၵေႃႈႁၼ်မိူဝ်ႈၼၼ်ႉၼႃႇ။ ၶဝ်ႈယဝ်ႉ ယႃႇပေဢွၵ်ႇတူၺ်းလူးၼႆ ၵေႃႈၸၢမ်းတူၺ်း၊ ဢွၵ်ႇယဝ်ႉ ယႃႇပေၶဝ်ႈတူၺ်းလူးၼႆ တေႁဵတ်းလႆႈဢမ်ႇႁဵတ်းလႆႈ။ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႈတူၺ်းလူးၼႆ တေႁဵတ်းလႆႈဢမ်ႇလႆႈ။ ဝႅပ်ႈယဝ်ႉ ယႃႇပေပွင်းတူၺ်းလူးၼႆ တေႁဵတ်းလႆႈဢမ်ႇလႆႈ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၼႆၵေႃႈတၢႆၼႆႉ ပေႃးႁဵတ်းဢမ်ႇလႆႈၵေႃႈ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈ ႁူႉဝႃႈမၼ်းတေတၢႆ။ ပွင်းယဝ်ႉမၼ်းဝႅပ်ႈၶိုၼ်း ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ပေႃးတၢႆၵေႃႈၵိူတ်ႇဢႃႈ။ ၸင်ႇဝႃႈ ဢမ်ႇဢုပ်ႉပိူင်ႇလႆႈလူး ဢမ်ႇၸီႉသင်ႇလႆႈလူး တွင်းလူမ်းထူၺ်ႈၸႂ်ၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈ ႁဝ်းယင်းဢမ်ႇသင်ႇမၼ်းလႆႈ။ ၸင်ႇဝႃႈ တူၺ်းတီႈလူမ်းထူၺ်ႈၸႂ်တူၺ်းၵေႃႈ ႁႂ်ႈမၼ်းပေႃးပဵၼ်ၺၢၼ်ႇပိင်ႇၺႃႇ ႁႂ်ႈမၼ်းပေႃးပဵၼ်ၵၢၼ်တၢၼ်ႇႁဝ်း တေဝူၼ်ႉထတ်းတူၺ်း ဢၼ်လႂ်သေဢၼ်ၵေႃႈယဝ်ႉဢႃႈ ဢၼ်တီႈမၼ်းၶဝ်ႈမႃးၼႆႉ တီႈဢၼ်ႁဝ်းႁၼ်ယူႇ ၸႅင်ႈၸႅင်ႈလႅင်းလႅင်းၼၼ်ႉ ဢဝ်ယုၵ်ႉမႃးပဵၼ်ၶေႃႈတြႃးလူၺ်ႈသဵင်ႈသဵင်ႈ။ ဢဝ်ႁႅင်းသင်ႇဝေႇၵတြႃး တီႈဢၼ်တၢင်းလင်ပူၼ်ႉမႃး တီႈဢၼ်လႆႈပဵၼ်ၵႂႃႇၼၼ်ႉ တီႈႁဵတ်းႁႂ်ႈႁဝ်း မီးၵူၼ်းႁဝ်းၼႆႉ မၼ်းတိုၼ်းတေမီးၼႃႇ လွင်ႈတၢင်းသင်ႇဝေႇၵတြႃးၼႆႉ ဢၼ်လႂ်ဢၼ်ၼိုင်ႈ ယုၵ်ႉဢဝ်မႃးပဵၼ်ၶေႃႈတြႃးၵေႃႈလႆႈ။ ၼႆႉ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းမႆႈၶႆႈၼၢဝ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ် ပဵၼ်ထမ်ႇမတႃႇ မၼ်းဢမ်ႇပူၼ်ႉလႆႈ။ ႁဝ်းမီးၵၢမ်ႇလီလႄႈၵၢမ်ႇႁၢႆႉ ပဵၼ်ၸိူဝ်ႉပဵၼ်ၽၼ်းႁဝ်း ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ပိူဝ်ႈႁဝ်းလႆႈႁဵတ်းဝႆႉတၢင်းလႂ်ဝႆႉၸိူဝ်ႉၵေႃႈ ႁဝ်းတေလႆႈမႃးႁပ်ႉပွႆႇ မိူၼ်ၼင်ႇ ၼႂ်းၽဝၸၢတ်ႈၼႆႉ ယူႇယူႇလႄႈ မၼ်းတေပဵၼ်မႃးလႄႈ ၽုတ်းပေႃႇမႃးႁင်းၵူၺ်း မၼ်းဢမ်ႇမီး။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၵုသူဝ်ႇ ဢၵုသူဝ်ႇၵၢမ်ႇၼႆႉ ၸင်ႇတေလႆႈမႃးထူပ်း လႆႈမႃးၸႃႇမူႇ ၼႂ်းၽွင်းယၢမ်းပတ်ႉၸုပၼ်ႇ။ ၵမ်းၼႆႉ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ ႁဝ်းႁဵတ်းသင်ဝႆႉၵေႃႈ ႁဝ်းၶိုၼ်းတေလႆႈႁပ်ႉဢၼ်ၼၼ်ႉၶိုၼ်းၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းတေပဵၼ်သင်တၢင်းၼႃႈၼၼ်ႉၼႆႉ တူၺ်းၼႂ်းပတ်ႉၸုပၼ်ႇဝႃႈ ပေႃးႁဝ်းႁဵတ်းလီၵေႃႈ ႁဝ်းဝႃႈတေလႆႈႁပ်ႉၽွၼ်းလီတၢင်းၼႃႈ၊ ပေႃးႁဝ်းႁဵတ်းႁၢႆႉၼႆၵေႃႈ ႁဝ်းဝႃႈတေလႆႈႁပ်ႉၽွၼ်းႁၢႆႉတၢင်းၼႃႈဝႃႈ။ ၵွပ်ႈပိူဝ်ႈၼၼ် ၵၢမ်ႇၼႆႉ မၼ်းပဵၼ်ၸိူဝ်ႉပဵၼ်ၽၼ်းၼႃႇ၊ ၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈဝႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇ ၶွင်လူၵ်ႈလေႃးၵႃႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၵွပ်ႈပိူဝ်ႈၼၼ် ႁူႉဝႃႈ ၵူၼ်းႁဝ်းၼႆႉ တူဝ်ႁဝ်းဢမ်ႇထဝ်ႈ ႁဝ်းႁၼ်ပိူၼ်ႈထဝ်ႈၼႃႇ။ ဢဝ်လွင်ႈထဝ်ႈၼႆႉၵေႃႈ ပဵၼ်သင်ႇဝေႇၵၵေႃႈလႆႈ။ မၢင်ပွၵ်ႈ တူဝ်ႁဝ်းပႆႇတၼ်းထဝ်ႈလူး၊ ႁဝ်းတူၺ်းႁိမ်းႁွမ်းႁဝ်းၼႆႉ ပဵၼ်ပူႇပဵၼ်ၼၢႆး ပဵၼ်ပေႃႈပဵၼ်မႄႈႁဝ်းၼႆႉ ၵူၼ်းႁိမ်းႁွမ်းသၢမ်ႁဝ်းၼႆႉ ပိူၼ်ႈထဝ်ႈမႃးလူး၊ ႁဝ်းၵေႃႈတေလႆႈထဝ်ႈၼင်ႇၵဝ်ႇ။ ၸင်ႇဝႃႈ တြႃးၼႆႉ မၼ်းတႄႉၼႆႉ ႁဝ်းဢမ်ႇသေႇသေႇ ၵူၺ်းၵႃႈ ႁဝ်းတေတူၺ်းဢမ်ႇတူၺ်းဢႃႈၼႆႉ မၼ်းမီးတီႈႁဝ်း။ မၼ်းမွၵ်ႇၼႄႁဝ်းသေႇသေႇ။ ယႃႇပေဝႃႈ ထဝ်ႈတႄႉ တင်ႈတႄႇၵိူတ်ႇဢႃႈ၊ ၵူၼ်းတီႈဢၼ်ပိူၼ်ႈယၢမ်ႈမီးလုၵ်ႈ ၵူၼ်းႁိမ်းႁွမ်းႁဝ်းလႄႈသင် ပီႈၼွင်ႉႁဝ်းလႄႈသင် ပေႃႈမႄႈႁဝ်းလႄႈသင် လုၵ်ႈႁဝ်းလႄႈသင်ၼၼ်ႉ လွင်ႈတၢင်းၵိူတ်ႇၼႆႉ မၼ်းပဵၼ်ၸိူင်ႉႁိုဝ်၊ ၸွင်ႇမၼ်းမီးလွင်ႈတၢင်းသိူဝ်းၸႂ်ႁႃႉၼႆ ၼႆႉမၼ်းမႃးမွၵ်ႇၼႄႁဝ်းဢႃႈ။ ဢူဝ်ႈ မၼ်းငၢႆႈငၢႆႈလူး ၵိူတ်ႇၼႆႉ ပဵၼ်ဢၼ်ယၢပ်ႇဢၼ်ယဵၼ်း၊ ၵူၼ်းယူႇၼႆႉ မၼ်းၵေႃႈၶႅၼ်းႁႃတီႈဝႃႈဢမ်ႇမီးဢႃႈ၊ တွင်ႉၵူၼ်းဝႅၵ်ႇမၼ်းၼႆႉ ပေႃးႁိူဝ်ႉဢႃႈ ဝႅၵ်ႇၶိုၼ်ႈဝႅၵ်ႇလူင်းၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ၊ တုၵ်ႉၶၼႆႉလူး။ ႁဝ်းၵေႃႈပဵၼ်ၸိူင်ႉၼႆမႃးယဝ်ႉဢႃႈ၊ ၵူဝ်ၼႆၼႆႉ ၼင်ႇႁိုဝ်လႄႈတေပူၼ်ႉမၼ်းၼႆႉ၊ ဢၼ်ၼႆႉမၼ်းပဵၼ်ႁႅင်းသင်ႇဝေႇၵဢၼ်ၼိုင်ႈဝႃႈ၊ ႁဝ်းတူၺ်းၸိူင်ႉၼႆၼႆႉ ႁွင်ႉဝႃႈ ၽယၺၢၼ်ႇဝႃႈ။ မၼ်းဢမ်ႇၸႂ်ႈဝႃႈ တေႁၢႆၵႂႃႇလွၵ်းလွၵ်းလၢႆလၢႆ၊ ႁဝ်းႁၼ်ၺၢၼ်ႇဢၼ်ၼႆႉၵေႃႈ ၵႃႈၼႂ်းလွင်ႈထဝ်ႈလူးၼႆႉ ပေႃးထဝ်ႈမႃး ဢီႈသင်ၵေႃႈ မၼ်းမိူၼ်ၵဝ်ႇလူး၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇမႃးၼႃႇ။ ႁဝ်းၵေႃႈတေလႆႈပဵၼ်ၼၼ်ၼင်ႇၵဝ်ႇ၊ ဢမ်ႇပူၼ်ႉလႆႈ လွင်ႈတၢင်းထဝ်ႈဢၼ်ဝႃႈၼၼ်ႉ။ မိူဝ်ႈႁဝ်းဢမ်ႇပႆႇထဝ်ႈတႄႉၵေႃႈ ႁဝ်းၵေႃႈ ဢမ်ႇပႆႇပွင်ႇလိူဝ်ၼႃႇ၊ ပေႃးထဝ်ႈမႃးၼႆ ၸင်ႇလႆႈႁူႉမႃး။ မိူၼ်ၵူၼ်းယၢမ်ႈမီးႁိူၼ်းသွင်သၢမ်ၸၼ်ႉၼၼ်ႉၼႃႇ၊ မိူဝ်ႈတိုၵ်ႉၼုမ်ႇတႄႉ ဢမ်ႇပေႃးၶႂ်ႈႁိူဝ်ႈ၊ ပေႃးထဝ်ႈမႃးတႄႉ ဢမ်ႇၶႂ်ႈၶိုၼ်ႈယဝ်ႉဢႃႈ တၢင်းၼိူဝ်ၵေႃႈ မၼ်းႁိူဝ်ႉၼႃႇ ၶိုၼ်ႈၶိုၼ်ႈလူင်းလူင်း ဢမ်ႇၶႂ်ႈၶိုၼ်ႈယဝ်ႉ။ ပေႃးဢမ်ႇပႆႇထဝ်ႈၵေႃႈ မၼ်းဢမ်ႇႁူႉၼၼ်ႉၼႃႇ၊ ပေႃးထဝ်ႈမႃးၼႆ ၸင်ႇလႆႈႁူႉဝႃႈ ပေႃးၵိၼ်ဝၢၼ်ပူၼ်ႉၵေႃႈ ၼမ်ႉမုၵ်ႈၼမ်ႉလၢႆးၼမ်ႉသင် ဢွၵ်ႇသုတ်းသုတ်းသႃႇသႃႇၼၼ်ႉၼႃႇ၊ ၼၼ်ႉမၼ်းပဵၼ်ထုင်းၸၢမ်ႇၵူၼ်းထဝ်ႈဢႃႈ။ ႁဝ်းၵေႃႈတေပဵၼ်ၼင်ႇၼၼ်ၼင်ႇၵဝ်ႇ ဢမ်ႇလွတ်ႈလႆႈ။ ဢဝ်ဢၼ်လွင်ႈထဝ်ႈဢၼ်လႄႈ ႁဵတ်းသင်ႇဝေႇၵတြႃးၵေႃႈယင်းလႆႈ။ ၵေႃႈၼႆ ဢဝ်လွင်ႈပဵၼ်ဢႃႈ လွင်ႈယူႇလီၼၼ်ႉၼႃႇ၊ ပေႃးၵႂႃႇသေယုင်ႇသေၶၢၼ်းၼႆႉ ၼမ်ၼႃႇလူး ၵူၼ်းယူႇလီၼႆႉ။ ပေႃးၼႆ ပေႃးၸၼ်ထႅဝ်ၵၼ် ၼမ်ဝႃႈၼမ်ဢႃႈ။ ပဵၼ်ၸိူဝ်ႉၵေႃႈမီးလူး ၵူၼ်းတီႈႁူင်းယႃယႃၼၼ်ႉ၊ ၵူၼ်းၸိူဝ်ႉၵေႃႈမီးဢႃႈ၊ ၵူၼ်းတႃဝွတ်ႇဝႃႈ မၢင်ၵေႃႉလႆႈတႅင်းၶေႃး မၢင်ၵေႃႉလႆႈတႅင်းၶၢင်ႈ မၢင်ၵေႃႉလႆႈတႅင်း မီးပေႃးၸွတ်ႇပေႃးၸေးၼႃႇ ယဝ်ႉၶႃႈၼႆႉ။ ႁဝ်းၵေႃႈတေဢမ်ႇပူၼ်ႉလႆႈၼင်ႇၵဝ်ႇ၊ ႁဝ်းၵေႃႈတေလႆႈပဵၼ်ၼၼ်ၼင်ႇၵဝ်ႇ။ လွင်ႈတၢင်းၸဵပ်းၼႆႉ တေဢမ်ႇမီးလွင်ႈတၢင်းပူၼ်ႉ၊ ႁဝ်းၵေႃႈတေလႆႈပဵၼ်ဢႃႈ။ ၼႆႉၵေႃႈ ဢဝ်ပဵၼ်သင်ႇဝေႇၵတြႃးၵေႃႈလႆႈ။ ၵေႃႈၼႂ်းလွင်ႈတၢင်းတၢႆၼႆႉ ၼႆႉၵေႃႈ တေဢမ်ႇလွတ်ႈႁဝ်းၼင်ႇၵဝ်ႇ၊ ႁဝ်းၵေႃႈတေလႆႈပဵၼ်ဢႃႈ။ ၵေႃႈၼႂ်းလွင်ႈတၢင်း လႆႈမီးလွင်ႈတၢင်းထူပ်းၺႃးၵေႃႈ တိုၼ်းလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ႁၼ်ပိူၼ်ႈႁၵ်ႉ ႁၼ်ပိူၼ်ႈလီတေႃႇၵၼ်ႁိုဝ် သမ်ႉယူႇၸွမ်းၵၼ်ႁိုင်လႆႈၵႂႃႇဢေႃႈ။ ႁဝ်းၵေႃႈတေပဵၼ်ၼၼ်ၼင်ႇၵဝ်ႇ။ ၵူၼ်းတီႈႁဝ်းႁၵ်ႉၼၼ်ႉ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ၵေႃႈတေမီးလွင်ႈတၢင်းၽၢတ်ႇၵၼ်ဢႃႈ။ ၵေႃႈၼႆ ၽႂ်ႁဵတ်းလီၵေႃႈလႆႈလီ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉ။ တူၺ်းလေႃႇ ၵူၼ်းပေႃးၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၵႂႃႇၶႃႈၵႂႃႇႁႅမ်ပိူၼ်ႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ၵႂႃႇၵိၼ်လဝ်ႈမဝ်းၽိၼ်ႇၸိူဝ်းၼႆႉ ပေႃးပိူၼ်ႈႁၼ်မႃးၼႆ ၸဝ်ႈၼႃႈတီႈပိူၼ်ႈၵေႃႈယၢပ်ႇၼႃႇ။ ပိူၼ်ႈပေႃႉၵေႃႈပေႃႉ ပိူၼ်ႈႁူႉၵေႃႈႁူႉ ယဵပ်ႉၶဝ်ႈ ယဵပ်ႉတူၵ်းထွင်ႇတူၵ်းၶုၵ်းၼၼ်ႉၼႃႇ။ ဢမ်ႇလွတ်ႈလႆႈလူး ႁဵတ်းလီၵေႃႈ ႁဵတ်းႁၢႆႉၵေႃႈ တိုၼ်းလႆႈႁပ်ႉၽွၼ်းႁၢႆႉၼႃႇ။ ယႃႇပေဝႃႈၸၢတ်ႈၼႃႈ ၸၢတ်ႈၼႆႉ ၸၢမ်းၵႂႃႇႁဵတ်းတူၺ်း တေလႆႈႁပ်ႉ ဢမ်ႇလႆႈႁပ်ႉၵေႃႈ တေႁူႉၵမ်းလဵဝ်။ ပေႃးႁဵတ်းလီၵေႃႈ သမ်ႉတေလႆႈလီၼင်ႇၵဝ်ႇ ၵူၼ်းႁဝ်းၼႆႉ။ လီၼႆႉ မၼ်းမီးလၢႆၸိူဝ်ႉလၢႆလွင်ႈၼေႃႈ။ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၼၼ်ႉၼႃႇ။ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၵေႃႈ ပဵၼ်လွင်ႈပိူၼ်ႈၼႃႇ။ ပေႃးႁဝ်းလႆႈလီၵႂႃႇယဝ်ႉ ႁဝ်းႁဵတ်းလီၵေႃႈ မၼ်းၵေႃႈဢမ်ႇပဵၼ်သင်ဢႃႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းဢၼ်တေဝႃႈမႃး တင်းပုၵ်ႉတင်းမူတ်းတင်းသဵင်ႈၼႆႉ မၼ်းမႃးမွၵ်ႇၼႄႁဝ်းသေႇသေႇ။ ၼႂ်းဢယွႆႇၶွင်ႁဝ်းၼႆႉ တင်ႈတႄႇဢၼ်ၵိူတ်ႇတေႃႇထိုင်တၢႆဢႃႈ ၼႆႉမၼ်းမႃးမွၵ်ႇတြႃး သၽႃႇဝတြႃးပၼ်ႁဝ်း။ ၵမ်းၼႆႉ ႁဝ်းသမ်ႉလႆႈၶုၵ်းၸႂ်လႆႈဝႃႈ ဢေႃႈ မိူဝ်ႈၵဝ်ဢမ်ႇပႆႇထဝ်ႈတိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇပဵၼ်တိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇတၢႆတိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇမီးလွင်ႈတၢင်းၽၢတ်ႇယၢၼ်ၵၼ်တိူဝ်ႉၼၼ်ႉ၊ မိူဝ်ႈၵုသူဝ်ႇဢၵုသူဝ်ႇၼႆႉ ယင်းပႆႇသူင်ႇၽွၼ်းဢၵျူဝ်းတိူဝ်ႉၼၼ်ႉၼႆ ၵၢၼ်ဢၼ်လႂ်ၵေႃႈ ဢမ်ႇပႆႇလႆႈႁဵတ်းဝႆႉတိူဝ်ႉ ၵၢၼ်လီဢၼ်ဝႃႈၼၼ်ႉ မီးသင်ၽွင်ႈ တီႈၵဝ်ယင်းပႆႇယၢမ်ႈႁဵတ်းၼႆႉ ၵဝ်လူဝ်ႇၶတ်းၸႂ်ႁဵတ်းဢဝ်ၼႆႉ တေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းၼႆႉ ဢမ်ႇသႃႇၶူႇဢဝ်ၼႆႉ ၵၢၼ်လီဢၼ်ပဵၼ်ႁိုဝ်လႃႇ ဢၼ်ႁဝ်းဢမ်ႇပႆႇမေႃယၢမ်ႈလူႇယၢမ်ႈပၼ် ယၢမ်ႈယိုၼ်ႈပၼ်ပိူၼ်ႈၼႆႉၵေႃႈ ႁဝ်းလူဝ်ႇမေႃၽိုၵ်းယူႇ ၽိုၵ်းယိုၼ်ႈၽိုၵ်းပၼ်ၼၼ်ႉၼႃႇ ႁဝ်းဝႃႈၵၢၼ်လီ။ ဢၼ်ႁဝ်းယင်းဢမ်ႇပႆႇယၢမ်ႈမီးသိၼ်ၼႆၵေႃႈ ႁဝ်းလူဝ်ႇၽိုၵ်းဢဝ်သိၼ်ၼၼ်ႉၼႃႇ။ ပေႃးမီးသိၼ်ႁႃႈ ႁဝ်းလူဝ်ႇဢဝ်သိၼ်ပႅတ်ႇ သိၼ်ၵဝ်ႈ သိၼ် 10 သိၼ်ၵေႃႈ မၼ်းမီးပဵၼ်ၸၼ်ႉ ပဵၼ်ထၢၼ်ႈ ပဵၼ်ထၢၼ်ႈၵႂႃႇလူး။ ဢၼ်ၼႆႉ ႁဝ်းမီးသိၼ်ယဝ်ႉၼႆ ႁဝ်းယင်းဢမ်ႇပႆႇယၢမ်ႈၼင်ႈၽႃႇဝၼႃႇၵေႃႈ ႁဝ်းလူဝ်ႇၽိုၵ်းၼင်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၵၢၼ်တႃႇတေဢွၼ်ႁဝ်းပူၼ်ႉတၢင်းတုၵ်ႉၶလူး။ မၼ်းတႅၼ်းၵၼ်လႆႈၼႃႇ ၵၢၼ်မဵဝ်းၼႆႉ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃးလူး။ ၸင်ႇဝႃႈ ဢေႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈႁဵတ်း ၵဝ်လႆႈယၢမ်ႈလူႇယၢမ်ႈတၢၼ်းယူႇ ၵူၺ်းၵႃႈ သိၼ်ၼႆႉၵေႃႈ ဢမ်ႇပႆႇယၢမ်ႈၸၢင်ႈဢၼ်ၼႆႉၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းလႆႈၼၼ်ႉၼႃႇ ၶိုဝ်းႁဝ်းမီးသိၼ်ၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းမႃးၵမ်သိၼ်ယဝ်ႉၼႆ ၶိုဝ်းႁဝ်းသမ်ႉပေႃးတေ မႅၼ်ႈလွၼ်ႉတွၼ်းၵႄႈလိူဝ်သိၼ်ႁဝ်းၼၼ်ႉ လူဝ်ႇၼင်ႈၽႃႇဝၼႃႇ ၵေႃႈပေႃးယင်းဝႃႈ လွင်ႈဢၼ်ႁဝ်းမီးသိၼ်လႄႈတႃႇၼၼႆႉ မၼ်းတေဢွၼ်ႁဝ်းပဵၼ်ၵူၼ်းပဵၼ်ၽီဢႃႈ။ ဢၼ်ႁဝ်းမီးသိၼ် ဢၼ်ႁဝ်းမီးလွင်ႈလူႇလွင်ႈတၢၼ်းၼၼ်ႉ ဢၼ်ႁဝ်းမီးသိၼ်သီႇလၼၼ်ႉ မၼ်းတေဢွၼ်ႁဝ်းပဵၼ်ၵူၼ်းလီၽီမႅၼ်ႈ။ ဢၼ်ႁဝ်းမီးသမထၽႃႇဝၼႃႇၼၼ်ႉၼႆႉ မၼ်းတေဢွၼ်ႁဝ်းပဵၼ်သၢင်။ ဢၼ်ႁဝ်းမီးဝိပသ်သၼႃႇၼႆႉ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶတႄႉ။ ၼႆႉ တွၼ်ႈဢဝ်ပဵၼ်ၽီပဵၼ်သၢင်ၼႆႉ ယင်းဢမ်ႇပူၼ်ႉၼႆႉ တၢင်းတုၵ်ႉၶ။ ပေႃးထိုင်ၶိင်ႇမိူဝ်ႈၵုသူဝ်ႇသဵင်ႈၵေႃႈ ပွၵ်ႈၶိုၼ်းမႃးႁိူၼ်းၵဝ်ႇၼင်ႇၵဝ်ႇဢႃႈ။ ႁိူၼ်းၵဝ်ႇၼၼ်ႉ ပဵၼ်သင် ပဵၼ်ဢပႄႇသီႇၽုမ်ႇမိဝႃႈ ႁိူၼ်းႁဝ်းၼၼ်ႉ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး ၼၼ်ႉၼႃႇ ပဵၼ်ႁိူၼ်းႁဝ်း ပဵၼ်တီႈယူႇတီႈသဝ်းႁဝ်းၼႆႉ ၼမ်လိူဝ်ပိူၼ်ႈဝႃႈ။ ၸင်ႇဝႃႈ ပဵၼ်ႁိူၼ်းႁဝ်းတႄႉၼႃႇ။ ၼႆႉ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၸူဝ်ႈၶၢဝ်းဢႃႈၼႆႉ မၼ်းပဵၼ်တီႈဢၼ်ႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၵ်းဢႃႈ။ ပေႃးႁဝ်းဝၢၼ်ႇဢၼ်လႂ်ၵေႃႈ ႁဝ်းတေလႆႈဢၼ်ၼၼ်ႉၼေႃႈ။ ၶႂ်ႈပဵၼ်ၵူၼ်းၼႆႉ ၶႂ်ႈပဵၼ်ၽီၶိုၼ်းၼႆႉ ၶႂ်ႈပဵၼ်သၢင်ၼႆႉ ၶႂ်ႈၵႂႃႇၼိပ်ႉပၢၼ်ႇၼႆႉ ၶႂ်ႈၵႂႃႇပႄႇသီႇၽုမ်ႇမိၼႆႉ ၼႆႉတေလႆႈမႃးဝၢၼ်ႇဢဝ်ၼႂ်းမိူင်းၶူင်းပၢင်ၼေႃႈ။ ဢၼ်မၼ်းၵၢမ်ႇလီလိူဝ်ပိူၼ်ႈၼႆႉ ဢၼ်လႆႈမႃးထူပ်းၺႃးသႃႇသၼႃႇပုတ်ႉထၼႆႉဝႃႈ ၼႆႉ ပေႃးဢမ်ႇသင်ႇထုၵ်ႇၵေႃႈ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉဝႃႈ။ ပေႃးဢမ်ႇလႆႈထူပ်းၺႃးသႃႇသၼႃႇပုတ်ႉထၼႆႉ ဢွၼ်ႁဝ်းၵိူတ်ႇတၢႆတိၵ်းတိၵ်းဝႃႈ ဢမ်ႇပူၼ်ႉဝႃႈ။ ၵွပ်ႈပိူဝ်ႈၼၼ် ၼႂ်းႁႅင်းသဝေႇၵၼႆႉ မၼ်းပျႃးမွၵ်ႇၼႄႁဝ်း တင်ႈတႄႇလုၵ်ႈဢွၼ်ႇဢွၼ်ႇမႃး တင်ႈတႄႇႁဝ်းႁၼ်ၵူၼ်းမီးတွင်ႉ ၵူၼ်းမီးလုၵ်ႈဢွၼ်ႇၼႃႇ။ ၵူၺ်းၵႃႈ ႁဝ်းတေဢဝ်ပဵၼ်တြႃး ဢမ်ႇဢဝ်ပဵၼ်တြႃးၼႆလႄႈ မၼ်းၵေႃႈၶႂ်ႈယၢပ်ႇဢေႃႈ။ ဢၼ်ႁဝ်းမီး ဢမ်ႇပႆႇယၢမ်ႈမီးလုၵ်ႈ ပေႃးမီးလုၵ်ႈမႃး ၸူမ်းၸူမ်းသိူဝ်းသိူဝ်း တေတၢင်ႇၸိုဝ်ႈသင်ၼႆ ႁဝ်းပေႃးဝူၼ်ႉဝႆႉၼႂ်းၸႂ်ဢေႃႈ။ ပေႃးပဵၼ်ၵူၼ်းၸၢႆး တေတၢင်ႇၸိုဝ်ႈၵေႃႉၼႆႉ၊ ပေႃးပဵၼ်ၵူၼ်းယိင်း တေတၢင်ႇၸိုဝ်ႈၵေႃႉၼႆႉ။ မွင်းၵိူတ်ႇ ပေႃးမွင်းၵိူတ်ႇ ပေႃးၵိူတ်ႇမႃး မွင်းတဵမ်လိူၼ် လူဝ်ႇႁဵတ်းပွႆးႁဵတ်းလၢမ်း လူဝ်ႇမင်ႇၵလႃႇပၼ်ၼႃႇ။ မွင်းယႂ်ႇ ပေႃးယႂ်ႇမႃး မွင်းပဵၼ်ဝႃႇပဵၼ်သၢဝ်ၼႆႉၼႃႇ။ တီႈတႄႉ ပေႃးတေဢဝ်မၢၵ်ႇတႃ ယၢၼ်ႇပိင်ႇၺႃႇတူၺ်းၼႆႉ မၼ်းမီးလႃးလႃးယဝ်ႉၼၼ်ႉ သဝေႇၵဝႃႈ ၵူၼ်းႁဝ်းၵမ်ႈၼမ်ၼႆႉ ၼႂ်းပၢၵ်ႇၶုၼ်ၼႆႉ ၶႂ်ႈၵႂႃႇမူတ်းမူတ်းဢႃႈ။ ႁဝ်းႁူမ်ႁူမ်ၸူမ်းၸူမ်းၼႆႉၼႃႇ ဢေႃႈ ပဵၼ်လုၵ်ႈဢွၼ်ႇၼႆႉ တုၵ်ႉၶပေႃးတၢၼ်ႇၼႆႉ ဢမ်ႇၸၢင်ႈၸွႆႈတူဝ်ၸႂ်ၸဝ်ႈၵဝ်ႇ ပေႃးဢမ်ႇဢုမ်ႇႁွပ်ႇၸဵပ်းပၼ် ဢမ်ႇၸၢင်ႈႁဵတ်းႁင်းၵူၺ်း ႁဝ်းၵေႃႈပဵၼ်ၼႆယူႇ ၼႆ တၢင်းတုၵ်ႉၶဝႃႈၼႆ။ တႃႇၵူၼ်းႁဝ်းတေႁၼ် ဢၼ်ပဵၼ်လုၵ်ႈဢွၼ်ႇၼႆႉ ပဵၼ်တုၵ်ႉၶဝႃႈၼႆ မၼ်းဢမ်ႇပေႃးမီးဢေႃႈ။ မၼ်းၵုမ်ႇၵႃႈႁူမ်ႁူမ်ၸူမ်းၸူမ်းယူႇဢႃႈ။ ပေႃးႁဝ်းဢုမ်ႈႁဝ်းဢွပ်ႇ ဢဝ်ၶီႈဝႃႈ ယဵဝ်ႈဝႃႈ တိူဝ်ႉသႂ်ႇၶူဝ်းသႂ်ႇလဵင်းႁဝ်းၼႆႉ ႁဝ်းယင်းဢမ်ႇၵိူတ်ႇသင်ႇဝေႇၵၼင်ႇၵဝ်ႇ။ တႃႇမၼ်းတေၵိူတ်ႇၼႆႉ မၼ်းယၢပ်ႇ။ ၼႆၵေႃႈ ပိူဝ်ႈၼၼ်လႄႈ ၼႂ်းၼိုင်ႈဢၼ်ၼိုင်ႈဢၼ်ၼႆႉၼႆႉ မၼ်းၵေႃႈလႆႈမီးလႆႈႁူႉဝႆႉ။ ၵူၼ်းယိင်းမေႃးမဝ်းလႄႈသင်၊ ပီႈၼွင်ႉႁဝ်းလႄႈသင်၊ ၵူၼ်းၼုမ်ႇလိူဝ်ႁဝ်းလႄႈသင်၊ ၵူၼ်းဢၼ်ဢၢပ်ႈမိူၼ်ၼင်ႇတေဢမ်ႇပဵၼ်သင်ၼၼ်ႉလႄႈသင် ႁိုဝ် ယူႇယူႇ ၶိုင်ႈၵၢင်ႉပဵၼ် ၶိုင်ႈၵၢင်ႉတၢႆၵႂႃႇ ဢရူမ်ႇထၢင်ႇတေတၢႆ ဢိတ်းၵႃႈႁႃထူပ်းၺႃးၵၼ်။ မိူဝ်ႈဝႃးၵူၺ်း မိူဝ်ႈၼႆႉ ပေႃးၵႂႃႇဝႃႈ ဢေႃႈ ၵဝ်ၵေႃႈတေပဵၼ်မိူဝ်ႈလႂ်ၵေႃႈဢမ်ႇႁူႉၼႆႉ၊ ၵဝ်တေတၢႆမိူဝ်ႈလႂ် တေပဵၼ်မိူဝ်ႈလႂ်ၵေႃႈဢမ်ႇႁူႉဢႃႈ၊ ပေႃးၶႂ်ႈပဵၼ်မႃးၼႆ ဝႆးၼႃႇလူးၼႆ။ တေၵိူတ်ႇသင်ႇဝေႇၵတြႃးၼႃႇ ၵူဝ်ၼႃႇဢေႈ၊ ၽေးၵိူတ်ႇၽေးထဝ်ႈ ၽေးပဵၼ်ၽေးတၢႆၼႆႉ ၸိူဝ်းလႂ်တေပူၼ်ႉမၼ်းၼႃႇၼႆ လူဝ်ႇႁဵတ်းသင်ၼႃႇၼႆ ဢၼ်ၵဝ်ဢမ်ႇပႆႇယၢမ်ႈႁဵတ်းၵၼ်ၼႆႉ။ လွင်ႈတၢင်းလီ ဢၼ်ပႆႇယၢမ်ႈႁဵတ်း တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်း ၼႂ်းၽဝၸၢတ်ႈ မိူဝ်ႈလဵဝ်ၵေႃႈ ႁႂ်ႈမၼ်းလီ ၸၢတ်ႈတၢင်းၼႃႈၵေႃႈ ႁႂ်ႈမၼ်းလီၼႆ တေလႆႈႁဵတ်းႁိုဝ်ၼႆ။ ဢၼ်ၼႆႉၵေႃႈ မၼ်းလူဝ်ႇမီးယူႇ သင်ႇဝေႇၵတြႃးၼႆႉ ပေႃးဢမ်ႇမီးလႃးလႃးၼႆၼႆႉ ပေႃးပဵၼ်ၵူၼ်းပုတ်ႉထသႃႇသၼႃႇတႄႉတႄႉၼႆႉ မၼ်းလူဝ်ႇမီးဢႃႈ။ မၼ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းပဵၼ်ၵူၼ်းဢၼ်မီးပိင်ႇၺႃႇၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ မၼ်းပဵၼ်သတ်ႉတဝႃႇဝႃႈ၊ ပဵၼ်ဢၼ်တီႈၵိူတ်ႇယူႇၸဵတ်းတီႈဝႃႈ။ ပေႃးတေမီးယူႇသွင်ပိူင်ဢႃႈ ပေႃးဝႃႈ တုၵ်ႉၵတိပုင်ႇသွင် တုၵ်ႉၵတိပုင်ႇသီႇဝႃႈ၊ သုၵတိပုင်ႇသွင် ဢတုၵ်ႉၶမသုၶပုင်ႇၼိုင်ႈဝႃႈ။ ၼႆႉပဵၼ်ၸဵတ်းတီႈဝႃႈ၊ ပဵၼ်တူဝ်သတ်ႉတဝႃႇယူႇ။ တုၵ်ႉၵတိပုင်ႇသီႇပဵၼ်သင်လႃႇ၊ သတ်းတိရိသၢၼ်ႇ ပေႇတႃႇ ဢသုရၵၢႆႇ ၼႃးရၢႆး ၼႆႉပဵၼ်သီႇ။ သုၵတိ ပုင်ႇသွင်လူး ၼႂ်းမိူင်းၶူင်းၵၢင် ၼႂ်းမိူင်းၽီႁူၵ်းၶူင်းဝႃႈ၊ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းဢႃႈ ပဵၼ်ၸဵတ်း။ ပေႃးမႃးၸႅၵ်ႇၽေတႄႉ မီးသွင်လႄႈဝႃႈ သုၵတိၼၼ်ႉ မႃးႁူမ်ႈၵပ်းဢၼ်တုၵ်ႉၵတိၼၼ်ႉ ပဵၼ်ႁူၵ်းဢႃႈၼႃႇ။ ဢတုၵ်ႉၶမသုၶၼႆႉ ႁွင်ႉဝႃႈ မိူင်းသၢင်ရူႇပ ရူႇပမီးၼိုင်ႈဝႃႈ၊ ၼႆႉပဵၼ်ၸဵတ်းဝႃႈ၊ ပဵၼ်တီႈဢၼ်သတ်ႉတဝႃႇဝႃႈ။ ပဵၼ်တီႈၸဵတ်းတီႈၼႆႉၵေႃႈ ပေႃးဢမ်ႇမီးပိင်ႇၺႃႇၼႆႉ ၽြႃးပဵၼ်ၸဝ်ႈႁွင်ႉဝႃႈ ပဵၼ်သတ်ႉတဝႃႇ၊ ပဵၼ်တီႈၵိူတ်ႇၶွင်ဝေႇၼေႇယသတ်ႉတဝႃႇၼၼ်ႉၼႃႇ။ ပေႃးဢမ်ႇၸႂ်ႈ ႁဝ်းသမ်ႉတေထၢင်ႇၽိတ်းဝႃႈ ဢၼ်ဝႃႈသတ်ႉတဝႃႇၼႆႉ မၼ်းပဵၼ်မဵဝ်းသတ်းၵူၺ်း မဵဝ်းသတ်းတိရိသၢၼ်ႇၵူၺ်း ပိူၼ်ႈၸင်ႇတေဝႃႈသတ်ႉတဝႃႇ ဢမ်ႇၸႂ်ႈ။ ၽီၵေႃႈယဝ်ႉ သၢင်ၵေႃႈယဝ်ႉ ၵူၼ်းၵေႃႈယဝ်ႉ ဢၼ်လႂ်ၵေႃႈယဝ်ႉၼႆႉ ပိူၼ်ႈႁွင်ႉပဵၼ်တူဝ်သတ်ႉတဝႃႇ။ ၵေႃႈၼႂ်းသတ်ႉတဝႃႇတၢင်းၼႂ်းၼႆႉ မီးထၢတ်ႈလိၼ်ၼမ်ႉလူမ်းၾႆးဝႃႈ သီႇ၊ ယဝ်ႉၵေႃႈမီးသုၶ မီးတုၵ်ႉၶ ပဵၼ်ႁူၵ်းဝႃႈ၊ ယဝ်ႉၵေႃႈမီးဝိၺ်ႇၺၢၼ်ႇဝႃႈ ပဵၼ်ၸဵတ်းဝႃႈ။ တူဝ်သတ်းၵေႃႈမီးဢႃႈ၊ တူဝ်ဝူဝ်း တူဝ်ၵႂၢႆး တူဝ်မႃ တူဝ်မႅဝ်းၼၼ်ႉၵေႃႈ မၼ်းၵေႃႈမီးဢႃႈ ထၢတ်ႈလိၼ်ၼမ်ႉလူမ်းၾႆး။ မၼ်းၵေႃႈႁူႉ ဢၼ်လႂ်တုၵ်ႉၶ ဢၼ်လႂ်သုၶ၊ မၼ်းၵေႃႈႁၵ်ႉတူဝ်ၵူဝ်တၢႆ မိူၼ်ႁဝ်းၼင်ႇၵဝ်ႇ တူဝ်သတ်းတူဝ်ထိူၼ်ႇၼၼ်ႉ။ ၵူၺ်းၵႃႈ ဢမ်ႇမီးပိင်ႇၺႃႇ။ ၼႆႉႁွင်ႉဝႃႈ သတ်ႉတဝႃႇ ၸဵတ်းတီႈ၊ ဝူဝ်းၵေႃႈမီး ၵႂၢႆးၵေႃႈမီး မႃၵေႃႈမီး မႅဝ်းၵေႃႈမီး ၵူၼ်းမဵဝ်းလႂ်ၵေႃႈမီးမူတ်းဢႃႈ။ ၵေႃႈၼႂ်းၵူၼ်းပုတ်ႉထသႃႇသၼႃႇၼႆႉ သမ်ႉမီးၺၢၼ်ႇပိင်ႇၺႃႇ တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉၸင်ႇတေဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ၊ ပဵၼ်ၵူၼ်းႁူႉၸၵ်းၵူၼ်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပဵၼ်ၵူၼ်းႁူႉၸၵ်းၵူၼ်းဝႃႈ၊ မၼ်းၵေႃႈဢမ်ႇပိူင်ႈသင်ၵပ်းသတ်ႉတဝႃႇၼႃႇ ပေႃးဢမ်ႇမီးပိင်ႇၺႃႇ။ မၼ်းၵေႃႈမီးယူႇလူး ထၢတ်ႈလိၼ်ၼမ်ႉလူမ်းၾႆးမိူၼ်ၵၼ်ၼႃႇ။ ၸၢင်ႉၵေႃႈမီး ဝူဝ်းၵေႃႈမီး ၵႂၢႆးၵေႃႈမီးဢႃႈ။ ဢၼ်တုၵ်ႉၶၵေႃႈမီး ဢၼ်သုၶၵေႃႈမီးမိူၼ်ၵၼ်ဢႃႈ။ ဢၼ်ႁၵ်ႉတူဝ်ၵူဝ်တၢႆ ဢၼ်မီးၸႂ်ႁၵ်ႉၵူဝ်တူဝ်တၢႆၼၼ်ႉၵေႃႈမီးမိူၼ်ၵၼ်ဢႃႈ။ ပဵၼ်တီႈၸဵတ်းတီႈၼၼ်ႉၼႃႇ။ ၵူၺ်းၵႃႈ ဢမ်ႇမီးၺၢၼ်ႇပိင်ႇၺႃႇ။ မၼ်းမႃးပိူင်ႈတီႈလႂ် မႃးပိူင်ႈတီႈၺၢၼ်ႇပိင်ႇၺႃႇ။ ပေႃးႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ ႁဝ်းသမ်ႉတေပဵၼ်သင်ၼႃႇ၊ ႁဝ်းသမ်ႉတေၶႂ်ႈပဵၼ်သင်ၼႃႇ၊ ႁဝ်းသမ်ႉတေႁဵတ်းၵၢၼ်တႃႇတေပဵၼ်သင်ၼႃႇ။ ပေႃးဢမ်ႇမီးလွင်ႈတၢင်းၸိူင်ႉၼၼ်ၼၼ်ႉ မၼ်းၵေႃႈဢမ်ႇပိူင်ႈၵၼ်သတ်ႉတဝႃႇ။ ႁဝ်းတေလႆႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆဝႃႈ ၵမ်ႈၼမ်ၼႆႉ မၼ်းလူင်းတၢင်းတႂ်ႈ။ ၵူၼ်းၽီ ၵူၼ်းသၢင် ၵူၼ်းဢရိယႃႇဝႃႈ ၵူၼ်းပေႇတႃႇ ၵူၼ်းဢသုရၵၢႆႇ ၵူၼ်းၼႃးရၢႆး ၵူၼ်းသတ်းတိရိသၢၼ်ႇဝႃႈ။ ၵူၼ်းၼႃးရၢႆးပဵၼ်ႁိုဝ်လႃႇ၊ ပဵၼ်ၵူၼ်းၶီၸႂ်လမ် ၸႂ်ၵမ်ႇ ဝႃႈသင်သွၼ်သင် ဝူၼ်ႉဢၼ်လႂ်ၵေႃႈ ပဵၼ်ဢၼ်ၸႂ်လမ် ၸႂ်လမ် တိၵ်းတိၵ်း ပဵၼ်တေႃးသ ယႂ်ႇၶိုၼ်ႈ ယႂ်ႇၶိုၼ်ႈ တိၵ်းတိၵ်း။ တိုၼ်းဢမ်ႇလၢတ်ႈဢႃႈ လွင်ႈတၢင်းလီ လွင်ႈတၢင်းဢၼ်လီထွမ်ႇလီယိၼ်းၼၼ်ႉ ဝႃႈလီၵေႃႈပဵၼ်ႁၢႆႉဢႃႈ၊ လၢတ်ႈၵမ်းၵေႃႈပဵၼ်ဢၼ်တေႃးသ ၸႂ်လမ်ၸႂ်ၵမ်ႇ။ ဢၼ်ၼႆႉႁွင်ႉဝႃႈၵူၼ်းၼႃးရၢႆးဝႃႈ။ ပေႃးဝႃႈတၢႆၵႂႃႇၵေႃႈ မၼ်းတေႁွတ်ႈၼႃးရၢႆးၼႃႇ။ ၵမ်းၼႆႉ ၵူၼ်းပေႇတႃႇဢၼ်ၼၼ်ႉလႄႈ ၶႂ်ႈလႆႈၶႂ်ႈဢဝ်တိၵ်းတိၵ်းဝႃႈ။ ပေႃးဢမ်ႇမီးၶိင်ႇမီးၶၢဝ်းမီးယၢမ်း ဢၼ်တေၵႂႃႇတီႈလႂ် တေႁဵတ်းသင်ၵေႃႈ ပေႃးဢမ်ႇတၼ်းႁဵတ်းပွၵ်ႈၼၼ်ႉၼႃႇ ၵုမ်ႇၵႃႈလူဝ်ႇႁဵတ်းလူဝ်ႇႁႃတိၵ်းတိၵ်းၼၼ်ႉၼႃႇ။ 10 ပီၵေႃႈၸိူင်ႉၼၼ်၊ 20 ပီၵေႃႈၸိူင်ႉၼၼ်၊ 30 40 50 60 70 80 ၵေႃႈ ၵုမ်ႇၵႃႈလူဝ်ႇႁႃတိၵ်းတိၵ်းဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ၵူၼ်းပေႇတႃႇဝႃႈ။ ပေႃးတၢႆမႃးၵေႃႈ ႁူႉဝႃႈမၼ်းတေပဵၼ်ၽဵတ်ႇၼၼ်ႉၼႃႇ။ ၸႂ်တိတ်းဢၼ်လႂ်ၼမ်ၵေႃႈ မၼ်းတေတွင်ႈ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႆႉ လႆႈလူႇသေႇတီႇၵွင်းမူး ပဵၼ် 84,000 လူး။ လႄႈၵေႃႈ ပိူဝ်ႈႁဝ်းလႆႈမႃးထွမ်ႇမႃးယိၼ်းလႄႈ ႁဝ်းပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၵွပ်ႈပိူဝ်ႈယွၼ်ႉမၼ်းၸဝ်ႈၼင်ႇၵဝ်ႇ။ မၼ်းၸဝ်ႈဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈႁေ ဢဝ်ပိတၵၢတ်ႈ တၢင်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ဢဝ်ပၼ်ပုၼ်ႈၽွၼ်း ၸဝ်ႈသင်ႇၶႃႇရႁၢၼ်း ၸဝ်ႈရႁၢၼ်းတႃႇၶဝ် ဢဝ်မိူဝ်းသင်ႇမိူဝ်းသွၼ်ပၼ် တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်းၼႆႉ မိူင်းႁဝ်းၼႆႉ ပဵၼ်ႁွင်ႉဝႃႈ မၼ်းပဵၼ်ၶဝ်ႈမႃးၼႂ်းမိူင်းသုဝၼ်ႇၼၽူႇမိၼႆႉ ပဵၼ်မိူင်းတီႈႁႃၵိၼ်ငၢႆႈ ၼမ်ႉလိၼ်ႁိၼ်ၽႃၵေႃႈၶႅမ်ႉ ပၢႆးမၢၵ်ႈပၢႆးမီးၵေႃႈတဵမ်ထူၼ်ႈၼႃႇ တီႈႁႅင်းၵေႃႈမၼ်းႁႃၵိၼ်ငၢႆႈၼၼ်ႉၼႃႇ။ ဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈမႃးၸႅၵ်ႇပၼ် ႁႂ်ႈပေႃးလႆႈဝႆႈလႆႈသႃ ၵွပ်ႈပိူဝ်ႈမၼ်းၸဝ်ႈၼင်ႇၵဝ်ႇ။ ထိုင်တီႈမၼ်းၸဝ်ႈတၢႆမႃး ႁႂ်ႈၵႂႃႇပဵၼ်သင်လႃႇ ၵွပ်ႈပိူဝ်ႈၶုၵ်းၸႂ်လႆႈ ၵွင်းမူးပူၼ်ႉတီႈၼၼ်ႉလႄႈ ၵူဝ်ဢမ်ႇမီးၵူၼ်းလုမ်းလႃး ၵူဝ်ဢမ်ႇမီးၵူၼ်းတူၺ်း ၸႂ်မႆႈၸႂ်ၼၼ်ႉၼႃႇ။ ပေႃးမၼ်းတၢႆၵႂႃႇၼႆ ၽႂ်တေတူၺ်းၼႆၼၼ်ႉၼႃႇ။ ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈ ပဵၼ်ထၢတ်ႈၸႅတ်ႈထၢတ်ႈတေႃႇ ပဵၼ်တီႈ တီႈဝႆႈတီႈသႃ။ ၵွပ်ႈပိူဝ်ႈၵႂႃႇၸႂ်တိတ်း လွင်ႈတၢင်းလူႇတၢင်းတၢၼ်းပူၼ်ႉတီႈၼႃႇ ယင်းၵႂႃႇပဵၼ်ငူးၼၼ်ႉ။ ၶုၼ်ႁေႃၶမ်းဢသေႃးၵၼၼ်ႉ ၵူၼ်းႁဝ်းၼႆႉ ၵွပ်ႈပိူဝ်ႈသင်ၼႃႇ မၼ်းၸဝ်ႈဢမ်ႇယၢမ်ႈၵျၢင်ႉတြႃး ဢမ်ႇႁဵတ်းတြႃးလူင် ဢဝ်တႃႇၼပဵၼ်ႁႅင်းယႂ်ႇၼၼ်ႉၼႃႇ။ ၼႆႉ ၵွပ်ႈပိူဝ်ႈၸႂ်တိတ်း ၸႂ်ဢုပတၢၼ်ႇ ၼႆႉ မၼ်းပဵၼ်ပိုင်ႈဢိင်လိူဝ်သေလေႃးၽ တီႈဢၼ်တူဝ်ၸဝ်ႈၵဝ်ႇႁဵတ်းဝႆႉမီးဝႆႉၼၼ်ႉ မၼ်းတိတ်းၸပ်းၵပ်းလွင်ႈဢၼ်တီႈမၼ်းလႆႈလူႇလႆႈတၢၼ်းဝႆႉၼၼ်ႉၼႃႇ။ ပေႃးမၼ်းဝႆႉၸႂ်ဝႃႈ ဢေႃႈ ၵဝ်လႆႈလူႇလႆႈတၢၼ်းၼႂ်းသႃႇသၼႃႇၵႂႃႇယဝ်ႉဝႃႈ မၼ်းပဵၼ်တႃႇသႃႇသၼႃႇယဝ်ႉဝႃႈ ဢမ်ႇၸႂ်တိတ်းၸႂ်ၸပ်းၸႂ်ပႅတ်ႈယဝ်ႉဝႃႈ လီႁၢႆႉၸႃႉၸိုဝ်ႈၵေႃႈ ၵဝ်ၸုၼ်ႉၵဝ်တူဝ်ၼႆႉ ၵဝ်တေပဵၼ်ပဵၼ်ၼိုင်ႈ။ ၵူၺ်းၵႃႈ မၼ်းသမ်ႉမႆႈၸႂ်ၼၼ်ႉၼေႃႈ ဝႃႈ ဢူဝ်း ၽႂ်တေတူၺ်းၵႂႃႇ ပေႃးၵဝ်ဢမ်ႇတူၺ်းၼႆ တေမီးၽႂ်တူၺ်းလႆႈၼႆ ယုမ်ႇယမ်ၸိူင်ႉၼၼ်ၼႆႉ ၵႂႃႇပဵၼ်ငူးၼၼ်ႉၼႃႇ။ ႁဵတ်းသင်လႄႈႁူႉဝႃႈၸိူင်ႉၼၼ်ၼႃႇ လုၵ်ႈမၼ်းဢၼ်တေပဵၼ် ၸဝ်ႈၸၢႆးၸဝ်ႈယိင်းၼႆႉ သမ်ႉသူင်ႇၵႂႃႇတီႈမိူင်းသီႇႁူႇလင်ႇၵႃႇ သမ်ႉၵႂႃႇပဵၼ်ရႁၼ်းတႃႇ ၵႂႃႇၵျၢင်ႉတြႃး။ ယဝ်ႉၵေႃႈ သမ်ႉလႆႈဢၽိၺ်ႇၺႃႇၼႆ ႁူႉဝႃႈ ပေႃႈၼႆႉပဵၼ်ငူးၼႃႇ။ ၸင်ႇ ပေႃႈလုၵ်ႈမၼ်း ၸင်ႇတေၵႂႃႇၶျွတ်ႈဢဝ်ဢႃႈ ဝႃႈၼႆ။ ဢၼ်ၼႆႉ မၼ်းမီးပိုၼ်းဝႆႉ မီးယႃႈသဝၢင်ႇဝႆႉ။ ၼႆႉႁွင်ႉၵူၼ်းပဵၵ်ႉတႃႇ။ ၵူၼ်းသတ်းတိရိတ်ႉသၢၼ်ႇၼၼ်ႉ ဝႃႈၼၼ်ပဵၼ်ႁိုဝ်လႃႇ။ ပဵၼ်မေႃးႁၼၼ်ႉၼႃႇ၊ ဢမ်ႇႁူႉဝႃႈ ႁဵတ်းလီၵေႃႈဢမ်ႇႁူႉ ႁဵတ်းႁၢႆႉၵေႃႈဢမ်ႇႁူႉ၊ ပိူၼ်ႈဝႃႈႁိုဝ် ပိူၼ်ႈႁဵတ်းၵေႃႈ ႁဵတ်းၵႂႃႇၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈဝႃႈလီၵေႃႈႁဵတ်းဝႃႈ ပိူၼ်ႈ ဢမ်ႇႁူႉ ဢမ်ႇမီးၺၢၼ်ႇပိင်ႇၺႃႇၼၼ်ႉၼႃႇ၊ ပိူၼ်ႈႁဵတ်းၵေႃႈ ႁဵတ်းၸွမ်းပိူၼ်ႈ ႁဵတ်းၸွမ်းၽိင်ႈၸွမ်းထုင်းၼၼ်ႉၼႃႇ။ ႁဵတ်းလူၺ်ႈဢမ်ႇမီးၸေႇတၼႃႇ ဢမ်ႇမီးသတ်ႉထႃႇ၊ ပိူၼ်ႈႁဵတ်းၵေႃႈႁဵတ်းၵႂႃႇ ႁဵတ်းၸွမ်းၽိင်ႈၸွမ်းထုင်းၼၼ်ႉၼႃႇ။ ၵေႃႈၼႆ ပေႃးထိုင်မိူဝ်ႈၸမ်တေတၢႆမႃးၼႆႉ မၼ်းၶုၵ်းၸႂ်လႆႈလူး ၵုသူဝ်ႇၼႆႉ ၵွပ်ႈပိူဝ်ႈဝႃႈ မၼ်းဝႆႉၵႃႈဝႆႉၶၼ် မၼ်းႁူႉလွၼ်ႉႁူႉၵႅၼ်ႇမၼ်းလႄႈ ယူႇယူႇတၢႆၵႂႃႇၵေႃႈ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ၊ ပေႃးတၢႆလူၺ်ႈလွင်ႈမေႃးႁ ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈ ၸိူင်ႉၼႆၵႃႈႁဝ်းဝႃႈ။ ပေႃးတၢႆလူၺ်ႈလွင်ႈမႃႇၼ တႃႇတိတ်ႉထိၼႆၸိုင် လီၵေႃႈႁဵတ်း ႁၢႆႉၵေႃႈႁဵတ်း၊ ႁဵတ်းလီၵေႃႈ တေလႆႈလီယူႇယဝ်ႉ၊ ႁဵတ်းႁၢႆႉၵေႃႈ တေလႆႈႁၢႆႉယူႇယဝ်ႉ ၼႆၼႃႇ။ ယုမ်ႇၵေႃႈလူႇလူႇ ဢမ်ႇယုမ်ႇၵေႃႈလူႇလူႇ ယူႇၶိုင်ႈၶိုင်ႈၵၢင်ၵၢင်ၼၼ်ႉၼႃႇ။ ထိုင်တီႈတၢႆမႃး သမ်ႉၵႂႃႇပဵၼ်ဢသုရၵၢႆႇ လေႃးလႄးသုၼ်ႇသၢၼ်ၼႃႇ။ ၵွပ်ႈပိူဝ်ႈလီၵေႃႈႁဵတ်း ႁၢႆႉၵေႃႈႁဵတ်းလူး ႁဵတ်းလေႃးလႄးၵၼ်ၼႃႇ။ ပေႃးလိူၼ်မႂ်ႇမႃး သမ်ႉပဵၼ်ၽီ ပဵၼ်ၼၢင်းၽီ ၶုၼ်ၽီဢွၼ်ႇ။ ပေႃးလိူၼ်လွင်ႈမႃး သမ်ႉၵႂႃႇတူၵ်းၼရၢႆးၼႆႉ သမ်ႉလႆႈႁပ်ႉဢၵုသူဝ်ႇ လေႃးလႄးပဵၼ်ဢသုရၵၢႆႇ သုၼ်ႇသၢၼ်လေႃးလႄးၵၼ်ၼၼ်ႉၼႃႇ။ ဢၼ်ၼႆႉ ၵူၼ်းပဵၵ်ႉတႃႇ ၵူၼ်းဢသုရၵၢႆႇ ၵူၼ်းသတ်းတိရိတ်ႉသၢၼ်ႇ ၵူၼ်းၼရၢႆးၼႆႉ ၵူၼ်းၼႆႉၼႃႇ ၵူၼ်းသမ်ႉၵိူတ်ႇၶိုၼ်းပဵၼ်ၵူၼ်းၶိုၼ်းၼႆႉၼႃႇ မီးသိၼ်သီႇလ ႁၵ်ႉ ပိူၼ်ႈႁၵ်ႉတူဝ်ၵူဝ်တၢႆ ၵဝ်ၵေႃႈႁၵ်ႉတူဝ်ၵူဝ်တၢႆၼင်ႇၵဝ်ႇ။ ပိူၼ်ႈမႃးလၵ်ႉၵဝ်ၵေႃႈ ၵဝ်ဢမ်ႇၸိူၵ်ႈ ၵဝ်ၵေႃႈဢမ်ႇလူဝ်ႇလၵ်ႉပိူၼ်ႈ။ ပိူၼ်ႈမႃးၵူတ်ႉၽူဝ်ၵူတ်ႉမေးႁဝ်းၼႆၵေႃႈ ႁဝ်းၵေႃႈဢမ်ႇၸိူၵ်ႈ ႁဝ်းၵေႃႈတေဢမ်ႇၵူတ်ႉပိူၼ်ႈ။ ပိူၼ်ႈဝႃႈၵႂၢမ်းပႅတ်ႉၵႂၢမ်းလႅၼ်ႁဝ်းၼႆၵေႃႈ ႁဝ်းၵေႃႈပႅတ်ႉပိူၼ်ႈၼႆ ပိူၼ်ႈမႃးပႅတ်ႉႁဝ်းၵေႃႈ ဢမ်ႇၸိူၵ်ႈၼင်ႇၵဝ်ႇ။ ၵိၼ်လဝ်ႈမဝ်းယႃႈၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈယုမ်ႇလွင်ႈတၢင်း ပေႃးပိူၼ်ႈႁဵတ်းတေႃႇႁဝ်းၵေႃႈ ႁဝ်းႁဵတ်းတေႃႇပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈၼၼ်ႉၼႃႇ။ တီႈၵႄႇသုတ်းမၼ်း လွင်ႈသိၼ်သီႇလၼႆႉ လီမီးဝႆႉယူႇ ထုၵ်ႇလီႁဵတ်းၼႃႇ။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ လႄႈၵေႃႈ ၶူဝ်းၶွင်ပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ဝႃႈၵႂၢမ်းပႅတ်ႉၵႂၢမ်းလႅၼ် ဢမ်ႇၵိၼ်လဝ်ႈမဝ်းယႃႈ ဢၼ်ၼႆႉၵူၼ်းၼၼ်ႉၼႃႇ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းၼေႃႈ။ ၵူၼ်းသမ်ႉတႃႇတေၶိုၼ်းၵိူတ်ႇပဵၼ်ၽီၼႆသင် တေလႆႈၵူၼ်းမီးၸၼ်ႉမီးၸွမ်ၼႆသင် ၵူၼ်းမၢၵ်ႈမီးလီပဵၼ်ၼႆသင် ၸႂ်ႁႂ်ႈပဵၼ်ထၢင်ႇပိူင်ဝႃႈၼၼ်။ ဢေႃႈ ၵွပ်ႈပိူဝ်ႈၵဝ်ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉ ၵဝ်ၽၢၼ်ၼႆႉ ယွၼ်ႉပိူဝ်ႈဝႃႈ ၵဝ်ဢမ်ႇမေႃယိုၼ်ႈမေႃလူႇပၼ်ပိူၼ်ႈ ၵဝ်ႁဵၼ်ၵႄႇတူဝ် သၢမ်မဵဝ်း ၽြႃးပဵၼ်ၸဝ်ႈႁေႃးဝႆႉမီးၼႃႇ။ ၼိုင်ႈ ၵူၼ်းႁဝ်းၼႆႉ ႁဵတ်းသင်သမ်ႉ ၽဵင်ႇပဵင်းၵၼ်ၼႃႇ၊ မၢင်ၵေႃႉသမ်ႉၽၢၼ် ဝႃႈၽၢၼ်၊ မၢင်ၵေႃႉမီးသမ်ႉ ဢမ်ႇမီးလုၵ်ႈမီးလၢၼ်၊ မၢင်ၵေႃႉမီးလုၵ်ႈမီးလၢၼ်ၼမ် မူႇၵူၺ်းၵႃႈ သမ်ႉဢမ်ႇမၢၵ်ႈမီး၊ မၢင်ၵေႃႉသမ်ႉ မၢၵ်ႈမၢၵ်ႈမီးမီး လုၵ်ႈလၢၼ်ၵေႃႈၼမ်ၼႆ မၼ်းၸႅၵ်ႇဝႆႉပဵၼ်ၵူၼ်းယူႇသီႇပူႇသီႇၵေႃႉ။ ၵူၼ်းၵေႃႉထူၼ်ႈၼိုင်ႈၼႆႉၼႆႉ တူဝ်ၸဝ်ႈၵဝ်ႇၵေႃႈလူႇ၊ ပိူၼ်ႈၵေႃႈႁွင်ႉလူႇၸွမ်းဝႃႈ တေသူၼ်းပိူၼ်ႈၸွမ်းဝႃႈ ဢၼ်ၼႆႉၵေႃႈၼႃႇ။ ဢၼ်ၼႆႉ တူဝ်ၸဝ်ႈၵဝ်ႇၼႆႉ လူႇဝႆႉ ဢမ်ႇၸိူၵ်ႈပိူၼ်ႈမႃးလူႇၸွမ်းဝႃႈ၊ ပိူၼ်ႈမႃးပွင်မႃးလူႇၸွမ်းၼႆႉ ဢမ်ႇၸိူၵ်ႈဝႃႈ။ ဢၼ်ၼႆႉသွင်။ ၵေႃႈၼႆႉသၢမ်မႃးၼႆႉ သူၼ်းႁႂ်ႈပိူၼ်ႈလူႇဝႆႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇတွၼ်ႉႁႂ်ႈပိူၼ်ႈယိုၼ်ႈလူႇပၼ်ဝႃႈ။ ၵၢၼ်လူႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ လူႇၼႂ်းသႃႇသၼႃႇၼင်ႇၵဝ်ႇ၊ ဢၼ်တီႈဢမ်ႇပဵၼ်ၼႂ်းသႃႇသၼႃႇၼႆႉၵေႃႈ မၼ်းပဵၼ်လူႇၼင်ႇၵဝ်ႇ။ ၵူၺ်းၵႃႈ ၽွၼ်းလီမၼ်းၼႆႉ မၼ်းၵႄႇလိူဝ်ဢၼ်လူႇၼႂ်းသႃႇသၼႃႇ ၸိူင်ႉၼၼ်ၵူၺ်း။ ၵေႃႈၼႆ ၵူၼ်းၵေႃႉထူၼ်ႈသီႇၼႆႉ လူႇၵေႃႈတိုၼ်းလူႇ လၢတ်ႈၵေႃႈတိုၼ်းလၢတ်ႈ၊ ပေႃးပိူၼ်ႈလူႇပိူၼ်ႈပၼ် သမ်ႉသႄႉပိူၼ်ႈထႅင်ႈ ဝႃႈပိူၼ်ႈထႅင်ႈဝႃႈ။ ဢၼ်ၼႆႉမီးယူႇသီႇၵေႃႉဝႃႈ။ ၵူၼ်းဢၼ်တဵမ်တဵမ်ထူၼ်ႈထူၼ်ႈ လုၵ်ႈလၢင်းၵေႃႈၼမ် ဢုၵ်ႉၸႃႇယတၼႃႇၵေႃႈၼမ် ၼႆႉႁဝ်းၵေႃႈႁၼ်ယူႇလူး၊ တိုၵ်ႉႁၼ်တႂ်ႈတႃၼႃႇ။ ငိုၼ်းၶမ်းၵေႃႈၼမ် ပီႈၼွင်ႉၵေႃႈၼမ် လုၵ်ႈလၢၼ်ၵေႃႈၼမ်။ ၵူၼ်းမဵဝ်းၼၼ်ႉၼႆႉ မိူဝ်ႈၸၢတ်ႈလင်ပၢင်ၵွၼ်ႇၼႆႉ မၼ်းၵေႃႈၸိူၵ်ႈယိုၼ်ႈလူႇ ၸိူၵ်ႈပၼ်ပိူၼ်ႈ ၸိူၵ်ႈၸႃႇၵႃႉပိူၼ်ႈ ၸိူၵ်ႈၸွႆႈလိူဝ်ပိူၼ်ႈ၊ တူဝ်မၼ်းၵေႃႈႁဵတ်း လၢတ်ႈၵေႃႈလၢတ်ႈႁႂ်ႈပိူၼ်ႈႁဵတ်းၸွမ်း ၼႆဝႃႈၼၼ်။ ပေႃးပဵၼ်ၼၼ်ၼႆႉ မီးလုၵ်ႈမီးလၢၼ်ၵေႃႈၼမ် ၵွပ်ႈပိူဝ်ႈမၼ်းႁွင်ႉၸူၼ်းပိူၼ်ႈႁဵတ်းၸွမ်းၼေႃႈ။ တူဝ်ၸဝ်ႈၵဝ်ႇၵေႃႈ သမ်ႉႁဵတ်းလိူဝ်ပိူၼ်ႈထႅင်ႈၵွၼ်ႇ။ မၼ်းၵေႃႈမၢၵ်ႈမီးတႄႉ လူႇၵိုဝ်းတၢၼ်းၵိုဝ်းၸွႆႈၵိုဝ်းၵေႃႈ ဢမ်ႇမေႃမူတ်းမေႃသဵင်ႈ မၼ်းလႆႈႁဵတ်းဝႆႉတၢင်းလင်ဝႃႈၼၼ်။ ၵေႃႈၼႆ ၵေႃႉထူၼ်ႈသွင်ၼႆႉၼႆႉ မၢၵ်ႈမီးလီပဵၼ်တႄႉ ၵူၺ်းၵႃႈသမ်ႉ ဢမ်ႇမီးလုၵ်ႈမီးလၢၼ် ဢမ်ႇမီးပီႈမီးၼွင်ႉဝႃႈ။ ဢၼ်ၼႆႉမၼ်းႁဵတ်းႁင်းၵူၺ်းတႄႉတႄႉ ႁဵတ်းႁင်းၵူၺ်း ဢမ်ႇပွၵ်ႇၽႂ်ၼၼ်ႉၼႃႇ။ ပေႃးပိူၼ်ႈမႃးပွင်သမ်ႉ ပေႃးၸိူင်ႉၼႆၵေႃႈမီးလူး၊ ႁဝ်းၵေႃႈႁၼ်မႃးၼႃႇ။ ႁဝ်းၶႂ်ႈလူႇႁင်းၵူၺ်းၼႆၵေႃႈမီးလူး၊ ႁဝ်းၶႂ်ႈၸႃႇၵႃႉႁင်းၵူၺ်းၵႄႈ၊ ႁဝ်းၶႂ်ႈႁဵတ်းႁင်းၵူၺ်းၵႄႈ ဢမ်ႇၶႂ်ႈပွင်ၽႂ်ၼႆၵေႃႈမီးလူး။ ဢၼ်ၼႆႉ ဢမ်ႇမီးပီႈမီးၼွင်ႉ ဢမ်ႇမီးလုၵ်ႈမီးလၢၼ်ဝႃႈ၊ မၢၵ်ႈမီးလီပဵၼ်ၼႆႉမီးယူႇ။ ၵူၺ်းၵႃႈ ၵူၼ်းမၢင်ၵေႃႉ ဢမ်ႇမၢၵ်ႈမီးလီ မီးလုၵ်ႈမီးလၢၼ် မီးပီႈမီးၼွင်ႉ မီးၸိူဝ်ႉမီးၶိူဝ်းၵႂႃႇတၢင်းလႂ်ၵေႃႈ ပဵၼ်ပီႈပဵၼ်ၼွင်ႉမူတ်း။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမၢၵ်ႈမီးသင်ဝႃႈ၊ ဢမ်ႇမီးငိုၼ်းမီးၶမ်းသင်ဝႃႈ။ ၵွပ်ႈပိူဝ်ႈသင်လႃႇ၊ မေႃဝႃႈၼႄပိူၼ်ႈ မေႃပၢဝ်ႇၼႄပိူၼ်ႈ ၶဝ်ဝႃႈၼိပ်ႉပၢၼ်ႇသေႃးၼၼ်ႉၼႃႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇၶႂ်ႈလူႇဢႃႈ၊ ၶႂ်ႈမွၵ်ႇၼႄပိူၼ်ႈၵူၺ်းဝႃႈ မီးယူႇၵေႃႈ သမ်ႉဢမ်ႇၶႂ်ႈလူႇဢႃႈ၊ ဢမ်ႇၶႂ်ႈပၼ် ဢမ်ႇၶႂ်ႈၸွႆႈဝႃႈ၊ သမ်ႉထီႇဝႃႈ သမ်ႉသေလၢႆဝႃႈ။ ပေႃးပဵၼ်ၼၼ်မႃးၼႆၼႆႉ မီးပီႈမီးၼွင်ႉၼမ်တႄႉ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းဝႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉၼႆႉ ပေႃးလိူဝ်ၽၢၼ်ၼႃႇ ပီႈၼွင်ႉသမ်ႉဢမ်ႇမီးဝႃႈ။ ၵူၼ်းတႃႇတေၸွႆႈလိူဝ်ၵေႃႈ ဢမ်ႇမီး ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းတိုၼ်းဢမ်ႇမေႃယိုၼ်ႈမေႃလူႇ ဢမ်ႇမေႃၸွႆႈလိူဝ်ပိူၼ်ႈဝႃႈ။ ၼႂ်းၵၢၼ်ဢမျႃးတင်းၼမ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈ လွင်ႈလူႇၼႂ်းသႃႇသၼႃႇၵူၺ်း၊ မိူဝ်ႈဢမ်ႇပႆႇပဵၼ်သႃႇသၼႃႇၼႆႉၵေႃႈ မၼ်းတိုၼ်းမီးဝႆႉၼႃႇ၊ လွင်ႈလူႇ လွင်ႈၸႃႇၵႃႉ လွင်ႈပၼ် လွင်ႈယိုၼ်ႈ လွင်ႈႁၼ်ပုတ်ႉထၵူၼ်းတင်းၼမ် လွင်ႈတႃႇတေၸွႆႈလိူဝ်ပိူၼ်ႈၼၼ်ႉ မၼ်းၵေႃႈမီးဝႆႉ၊ ဢမ်ႇဝႃႈၼႂ်းသႃႇသၼႃႇပိူၼ်ႈၵေႃႈမီးယူႇၼႃႇၵေႃႈ။ မၼ်းတိုၼ်းမီးဝႃႇသၼႃႇဝႃႈ တႃႇတေၸွႆႈထႅမ်ပိူၼ်ႈ တႃႇတေပၼ်ပိူၼ်ႈၼၼ်ႉ။ ပေႃးပိူၼ်ႈႁဵတ်းသမ်ႉ ႁိပိူၼ်ႈ ပွင်ႉပိူၼ်ႈထႅင်ႈမူတ်းၼေႃႈ၊ သႄႉပိူၼ်ႈထႅင်ႈမူတ်းၼေႃႈ။ ပေႃးပဵၼ်ၼၼ်ၼႆႉ ပီႈၼွင်ႉၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီးၼႆ ႁဝ်းၵေႃႈႁၼ်မႃးတႂ်ႈတႃႁဝ်းၵူၼ်းၼႆႉ။ မၼ်းမီးဝႆႉလၢႆလၢႆသႅၼ်းၼႃႇ ႁဝ်းၵေႃႈႁၼ်မႃး။ ၼႂ်းၵူၼ်းၵေႃႈ မၼ်းၵေႃႈမီးလၢႆၵူၼ်းၼႃႇ၊ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉၼႃႇ။ ၵူၼ်းၼႆႉ သမ်ႉၸႅၵ်ႇၽႄဝႆႉပဵၼ်ၵူၼ်းလၢႆသႅၼ်းလၢႆၸၼ်ႉ ၵေႃႈၵူၼ်းၽၢၼ် ၵူၼ်းပၢၼ်ၵၢင် ၵူၼ်းမၢၵ်ႈမီး ၵူၼ်းၶုၼ် ၸိူဝ်းၼႆႉ။ တႄႉမၼ်းၵေႃႈပဵၼ်တီႈဢၼ်ႁဝ်းႁဵတ်းမႃးတၢင်းလင် မူတ်းမူတ်းသဵင်ႈသဵင်ႈဢႃႈ။ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တၢၼ်ႇတေပဵၼ်ၽူႈဢွၼ်ႁူဝ် ဢွၼ်ႁူဝ်ထူဝ်းၼႃႈပိူၼ်ႈၼႆႉ တေလႆႈႁတ်းၼၼ်ႉ တေလႆႈႁတ်းႁဵတ်း ႁတ်းၸုၼ်ႉ တေဢမ်ႇလႆႈႁၵ်ႉတူဝ်ၵူဝ်တၢႆ ပေႃးတေႁဵတ်းလွင်ႈတၢင်းလီၼႆႉ တေလႆႈႁတ်းဢွၼ်ႁူဝ်ပိူၼ်ႈ။ ႁူႉဝႃႈၵိူတ်ႇမႃး ၽဝၸၢတ်ႈပၢၼ်ၼႃႈၵေႃႈ ႁဝ်းတေလႆႈဢွၼ်ႁူဝ်ပိူၼ်ႈၼႃႇ။ ႁဝ်းလႆႈမႃးဢွၼ်ႁူဝ်ပိူၼ်ႈၵေႃႈ ႁဝ်းလႆႈႁဵတ်းဝႆႉတၢင်းလင်ၼင်ႇၵဝ်ႇ။ ဢၼ်ႁဝ်းလႆႈၸွမ်းပိူၼ်ႈ ႁဝ်းၵေႃႈလႆႈႁဵတ်းဝႆႉတၢင်းလင်ၼင်ႇၵဝ်ႇ။ ၼႆႉ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းၼၼ်ႉၼႃႇ၊ ၵူၼ်းၼၼ်ႉၼႃႇ၊ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၽီၵေႃႈ မိူၼ်ၼၼ်ၼင်ႇၵဝ်ႇ။ တေလႆႈမီးလွင်ႈတၢင်းတႃႇၼ သီႇလ။ ပေႃးမၼ်းမီးႁၢဝ်ႈႁႅင်းၼမ်ၼႆၵေႃႈ မၼ်းၵေႃႈတေဢွၼ်ႁွတ်ႈထိုင်။ ပေႃးဝႃႈမၼ်းၸႂ်ၵႂၢင်ႈၼမ် ၸႂ်ၽိူဝ်ႇၽႄႇၼမ် ၸႂ်ႁၵ်ႉပိူၼ်ႈၼမ် တႃႇတေၸွႆႈလိူဝ်ပိူၼ်ႈၼႆႉပၢႆးၼမ် တူဝ်ၸဝ်ႈၵဝ်ႇၼႆႉ ၶၢမ်ႇဢိုပ်းၶၢမ်ႇယၢပ်ႇ မီးသင်ၵေႃႈ ဢဝ်တူဝ်ၸဝ်ႈၵဝ်ႇပဵၼ်တူဝ်ဢွၼ်ႁူဝ်ထူဝ်းၼႃႈလႄႈ ႁဵတ်းပုၼ်ႈတႃႇႁႂ်ႈၵူၼ်းတင်းၼမ်ၼႆႉ ပေႃးလႆႈသိူဝ်းသႃႇ။ ဢၼ်ၼႆႉၵေႃႈ မၼ်းတေႁွတ်ႈၵႂႃႇထိုင်မိူင်းၽီ ပေႃးပဵၼ်ၼၼ်။ ပေႃးပဵၼ်ၵူၼ်းၵေႃႈ မဵဝ်းပဵၼ်ၵူၼ်းတီႈဢၼ်ၼမ်းၸိူဝ်ႉၼမ်းၶိူဝ်း ပဵၼ်ၶုၼ်ပဵၼ်ၸဝ်ႈပဵၼ်သွင် ပေႃးမၼ်းၸၼ်ႉသုင်ၼၼ်ႉၵေႃႈ ပဵၼ်ၶုၼ်ၽီ တႃႇတေဢုပ်ႉၵုၼ် ၼႂ်းမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၸိူဝ်းၼၼ်ႉ။ ၼႆႉၵေႃႈ မၼ်းမီးလွင်ႈမီးတၢင်းမၼ်း မူတ်းမူတ်းသဵင်ႈသဵင်ႈၼႃႇၶႃႈ။ ၵေႃႈၼႂ်းၵူၼ်းသၢင်ၼႆႉ တႃႇတေႁဵတ်းသမထ ၵေႃႈၼႂ်းသမထ မၼ်းသမ်ႉမီးပဵၼ် 40 ၼႃႇ။ ၼႂ်းသမထ 40 ဢၼုသတိ 10 ၵသႅင်း 10 ဢသုၽ 10 ၼၼ်ႉၼႃႇ။ ၽြူမ်ႇမဝိႁၢၼ်သီႇ ဢရူပ်ႈသီႇ ဢႃႇႁႃႇရပတိၵုၼ်းၼိုင်ႈ တင်းမူတ်းတင်းသဵင်ႈ မၼ်းမီး 40 ၼႃႇ။ ဢၼ်ၼႆႉ ပေႃးႁဵတ်းသဵၼ်ႈတၢင်းဢၼ်ၼႆႉၼႆၸိုင် ၼႆႉတေလႆႈပဵၼ်သၢင် ဢဝ်သတိၼမ်းၼႃႈ သမႃႇထိၼမ်းၼႃႈ ၸိူဝ်းၼႆႉ တေပဵၼ်သၢင် တင်ႈတႄႇပထမ တုတိယ တတိယၼႆႉ မၼ်းၵေႃႈမီးဝႆႉ သဵၼ်ႈတၢင်းၶွင်ၽႂ်ၶွင်မၼ်းၼႃႇ။ ၵေႃႈၼႂ်းၵူၼ်းဢရိယႃႇၼႆႉ ၵူၼ်းဢရိယႃႇဝႃႈၼႆႉ ပေႃးဢမ်ႇလႆႈထူပ်းၺႃး သႃႇသၼႃႇပုတ်ႉထဝႃႈၼႆႉ မၼ်းတိုၼ်းတေဢမ်ႇထူပ်းၺႃး တေဢမ်ႇလႆႈပဵၼ်ဝႃႈ။ ၵူၼ်းဢရိယႃႇဝႃႈၼႆႉ မၼ်းပဵၼ်ၵူၼ်းၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ ႁွင်ႉဝႃႈဢရိယႃႇၼၼ်ႉ။ ဢၼ်တီႈဝႃႈမႃးတင်းသဵင်ႈမိူဝ်ႈၸဝ်ႉၼၼ်ႉ မၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်းဝႃႈ။ ပေႃးၵုသူဝ်ႇသဵင်ႈၼႆၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇတိၵ်းတိၵ်းဝႃႈၼၼ်။ မၼ်းပူၼ်ႉတၢင်းတုၵ်ႉၶလႆႈပွၵ်ႈဝႃႈ။ ပဵၼ်ၽီၵေႃႈ မီးယူႇၼႃႇ ဢသၢၵ်ႈၶဝ်၊ ပဵၼ်သၢင်ၵေႃႈ မီးယူႇၼႃႇ ဢသၢၵ်ႈၶဝ်၊ ပဵၼ်ၵူၼ်းယင်းမီးယူႇလူး ဢသၢၵ်ႈ။ ထိုင်တီႈဢသၢၵ်ႈသုတ်းသဵင်ႈၵႂႃႇယဝ်ႉၼႆၵေႃႈ လူင်းတၢင်းတႂ်ႈတီႈၼႃႇ တူၺ်းလီလီ ဢဝ်ၸႂ်ႁဝ်း။ ပေႃးမၼ်းၸဵပ်းမၼ်းသႅပ်ႇ မၼ်းပေႃးပိူၼ်ႈထႃႉပိူၼ်ႈလႃႇပိူၼ်ႈၸႃႉမႃး ပေႃးယူႇဢမ်ႇလီၵိၼ်ဝၢၼ်မႃးၸိူင်ႉၼႆ ပေႃးမၼ်းမီးလွင်ႈတၢင်းတုမ်ႉတိူဝ်ႉၼႂ်းၸႂ်မႃးၼႆ ၸႂ်ၼႆႉ ၸွင်ႇမၼ်းလီဢမ်ႇလီ တူၺ်းလီလီ။ မၢင်ၵေႃႉၵေႃႈ လေႃးၽ မၢင်ၵေႃႉၵေႃႈ တေႃးသယႂ်ႇ မၢင်ၵေႃႉ မေႃးႁယႂ်ႇ ၸႂ်လမ်ၸႂ်ၵမ်ႇ ၵိုတ်းၽိတ်းၼႃႇ။ မၢင်ၵေႃႉ ပေႃးမၼ်းမိူၼ်ၸႂ်ၼႆ ပေႃးၶႂ်ႈႁႅမ်တူဝ်တၢႆဢႃႈ ၼႆၵေႃႈမီးလူး။ ၵွပ်ႈပိူဝ်ႈမၼ်းတေႃးသႁႅင်းပူၼ်ႉတီႈၼႃႇ လႄႈ ၶႂ်ႈတၢႆၼႃႇ။ ၼႆႁူႉဝႃႈ ၸႂ်ႁဝ်းပဵၼ်ႁိုဝ် ႁဝ်းၵေႃႈႁူႉၼႃႇ။ ပေႃးတႆႈလွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ။ ပေႃးတၢႆလႄႈ လွင်ႈဢၵုသူဝ်ႇ တီႈႁဝ်းလႆႈႁဵတ်းဝႆႉသေႇသေႇ လွင်ႈတၢင်းဢၼ်ဢမ်ႇလီၼၼ်ႉၼႆၵေႃႈ မၼ်းတေဢွၼ်ႁဝ်းလူင်းတၢင်းတႂ်ႈ ႁူႉဝႃႈတေလူင်းတၢင်းတႂ်ႈမၼ်းမၼ်း။ ၵမ်းၼႆႉ တႃႇတေပဵၼ်ၵူၼ်းဢရိယႃႇလူးၼႆ တေလႆႈႁဵတ်းႁိုဝ်လႃႇ။ တေလႆႈမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတၼႆႉ တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၵူၼ်းဢရိယႃႇ။ ၵူၼ်းဢရိယႃႇၼႆႉ ပဵၼ်ၵူၼ်းဢၼ်ၵႂႃႇၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်၊ မၼ်းတေပိၵ်ႉပႅတ်ႈ ဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိၽုမ်ႇ သီႇၶူင်းၼၼ်ႉ မၼ်းတေပိၵ်ႉပႅတ်ႈ၊ မၼ်းတေႁွတ်ႈထိုင်တီႈသုၵတိ တီႈၵေႇသုတ်းမၼ်း။ ႁွင်ႉဝႃႈ ၵူၼ်းဢရိယႃႇဝႃႈ။ ပေႃးဝႃႈ ၵူၼ်းဢရိယႃႇၼႆႉ သမ်ႉတေလႆႈႁူႉၸၵ်း သဵတ်ႈၸႃႇတြႃးဝႃႈ။ ၼႂ်းသဵတ်ႈၸႃႇတြႃးၼႆႉ ပဵၼ်သင်ၼႆ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶဢေႃႈၼႆ။ ဢမ်ႇၶႂ်ႈပူၼ်ႉႁႃႉၼႆ ဢၼ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တီႈတႄႉၼႆႉမၼ်း ဢၵျွင်းမၼ်းၼႆႉ မၼ်းမီးတီႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၵူၺ်းၼႆ။ ဢၵျွင်းမၼ်းၼႆႉ မၼ်းမီးတီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း ႁွင်ႉဝႃႈ လေႃးၽ တေႃးသ မေႃးႁ ၼၼ်ႉဢေႃႈ။ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ် မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈၵွပ်ႈပိူဝ်ႈ ဢတ်ႉတတိတ်ႉထိလႄႈ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆဢေႃႈ။ လူဝ်ႇႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢေႃႈၼႆ၊ လူဝ်ႇသၢဝ်းႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢေႃႈၼႆ။ မၼ်းပဵၼ်လွင်ႈတၢင်းယၢၼ်ႇပိၺ်ႇၺႃႇၼႃႇ။ မီးဢေႃႈ တႃႇတေႁဵတ်းႁႂ်ႈမၼ်းပေႃးပူၼ်ႉလွင်ႈတၢင်းတုၵ်ႉၶၼႆတႄႉၼႆႉ တေလႆႈႁဵတ်းၸွမ်းသင်ၼႆ တေလႆႈႁဵတ်းၸွမ်းပိၺ်ႇၺႃႇ သီႇလ သမႃႇထိ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ပိၺ်ႇၺႃႇ သီႇလ ၼင်ႈသမႃႇထိၼႆႉ သၢမ်ပိူင်ၼႆႉ ပိၺ်ႇၺႃႇ သမႃႇထိ တီႈႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ ဢၼ်ၼႆႉပဵၼ်ပိၺ်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သီႇလ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိ။ ၼႆႉ တေယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ။ သဵၼ်ႈတၢင်းဢၼ်ၼႆႉ ပဵၼ်သင်လႃႇ ပဵၼ်မၵ်ႉၵသဵတ်ႈၸႃႇၼၼ်ႉ ပဵၼ်ဢၼတ်ႉတ ဢဝ်ဢတ်ႉတဢွၵ်ႇ။ ဢတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ဢၼတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆ ၽူၼ်ဢၵျူဝ်းတုၵ်ႉၶ ႁွင်ႉဝႃႈ ၵိူတ်ႇထဝ်ႈပဵၼ်တၢႆၵေႃႈ သုတ်းၵႂႃႇ။ တေလႆႈႁဵတ်းၸွမ်းဢၼ်ၼၼ်ႉ တေလႆႈပူၼ်ႉလႆႈ။ ၵူၺ်းၵႃႈ ႁူဝ်လူဝ်ႇ ပိူင်ငဝ်ႈမၼ်းၼၼ်ႉ ဝိပသ်သၼႃႇဝႃႈၼၼ်ႉ တေလႆႈပွင်ႇၸႅင်ႈလႅင်းၸႂ်သိုဝ်ႈ။ မၼ်းၵေႃႈ ဢမ်ႇၸႂ်ႈဝႃႈ ယၢပ်ႇသင်ၼင်ႇၵဝ်ႇ။ ဝူၼ်ႉတူၺ်း ၼႂ်းတူဝ်ၸႂ်ႁဝ်းၼႆႉ ၸွင်ႇမၼ်းမီးလွင်ႈတၢင်း ပဵၼ်ၶွင်ႁဝ်းတႄႉယူႇႁႃႉ၊ ပဵၼ်ၶွင်ႁဝ်းတႄႉယူႇႁႃႉ။ ဢၼ်တီႈႁဝ်းယိုတ်းယပ်းၵပ်းမၼ်ႈဝႆႉဝႃႈ မၼ်ႈၵိုမ်းၼၼ်ႉ ၸွင်ႇမၼ်းမၼ်ႈၵိုမ်းတႄႉ။ တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်သုၶၼႆႉ ၸွင်ႇမၼ်းသုၶတႄႉ။ တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ဢတ်ႉတဝႃႈၼႆႉ ၸွင်ႇမၼ်းပဵၼ်ဢတ်ႉတတႄႉ။ ဢမ်ႇၸႂ်ႈဝႃႈ ၶွင်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵိုမ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းသၽႃႇဝ ပဵၼ်ပဵၼ် လုလု လႅဝ်လၢႆ ၶၢႆႉၵိူင်း တိၵ်းတိၵ်း ဢမ်ႇၸႂ်ႈၼႄႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁႃႉ။ မီးသင်ပဵၼ်သင်ၵေႃႈ ၵူႈဝၼ်းဝၼ်းၼႆႉ တေႃႇထိုင်မိူဝ်ႈလဵဝ် တင်ႈတႄႇႁဝ်းႁူႉၵႂၢမ်းမၼ်းၼႆႉ ဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁိုဝ်။ တင်ႈတႄႇၵိူတ်ႇထဝ်ႈပဵၼ်တၢႆမႃး လူဝ်ႇႁဵတ်းလူဝ်ႇႁႃ လူဝ်ႇႁႃသႂ်ႇတွင်ႉသႂ်ႇသႆႈၵေႃႈ ဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁိုဝ်။ ၵွပ်ႈပိူဝ်ႈသင်ၼႃႇ ၸွင်ႇမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆႉ မၼ်းဢမ်ႇလႆႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တီႈတႄႉ ႁဝ်းၵေႃႈသမ်ႉၶိုၼ်းလူဝ်ႇႁၼ်သၽႃႇဝတီႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမၼ်ႈၵိုမ်းႁဵတ်းၸိူင်ႉဢၼ် ၵွပ်ႈပိူဝ်ႈယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ ၽွင်းဝႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတၼႆႉ သမ်ႉၶိုၼ်းလူဝ်ႇႁၼ်ဢၼ်ၼႆႉၼႆႉ။ ပွင်ႇဝႃႈ ႁဝ်းယၢမ်ႈတူၺ်းၼႂ်းတူဝ်ႁဝ်းၼႆႉၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆႉ ဢၼတ်ႉတ။ တူၺ်းတီႈၸႂ်ႁဝ်းၼႆႉၵေႃႈ ၵုမ်ႇၵႃႈၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်မၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼႆႉ မိူၼ်ၼင်ႇၵူၼ်းႁိုဝ် မိူၼ်ၼင်ႇၵူၼ်းတၢႆ၊ ဢၼ်ဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃး မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၵွပ်ႈပိူဝ်ႈၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵေႃႈလႆႈသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်း မၢင်ယၢမ်း ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်း မၢင်ယၢမ်း ၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမႃးၼႆႉၵေႃႈ လႆႈၵူဝ်ၵူဝ် ဢမ်ႇၶႂ်ႈထူပ်းၶႂ်ႈၺႃး၊ သုၶမႃးၼႆႉၵေႃႈ လႆႈၵေႃႈၶႂ်ႈလႅၼ်ႈႁႃ လႅၼ်ႈႁႃ မိူၼ်ၼင်ႇမႅင်းမဝ်ႇ ဢမ်ႇၵူဝ်ၽႆးၼၼ်ႉၼႃႇ။ ထၢင်ႇဝႃႈမၼ်းပဵၼ်ၶွင်လီဢႃႈ ပိုတ်ႇသႂ်ႇ ပိုတ်ႇသႂ်ႇ ပေႃးၺႃးၽႆးၵေႃႈ ပိၵ်ႇႁၵ်းတူၵ်းဝႆႉ ပေႃးတူၵ်းလူင်းၵႂႃႇလိၼ်ၵေႃႈ ပဵၼ်ဢႃႇႁႃႇရၶွင်မူတ်ႉပႅတ်ႈလႄႈ မၼ်းပဵၼ်ၸိူင်ႉၼၼ်ၼႃႇ မၼ်းၸင်ႇၵေႃႈတၢႆသူမ်ၼမ်ႉပႅတ်ႈလႄႈ ၼႆႉထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမႃးၶိုၼ်ႈၵေႃႈ ယႃႇပေၵူဝ်ၼႆ မၼ်းမၼ်ႈၵိုမ်းၼင်ႇၵဝ်ႇ၊ သုၶမႃးၶိုၼ်ႈၵေႃႈ ယႃႇပေၸူမ်း မၼ်းမၼ်ႈၵိုမ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ လၢႆးၵၢၼ်တႃႇတေပဵၼ်ၵူၼ်းဢရိယႃႇၼႆႉ ႁႂ်ႈမေႃၽိုၵ်းၸိူင်ႉၼႆ။ ၵေႃႈၼႆ တီႈဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁွင်ႉဝႃႈပဵၼ်ပရမတ်ႉ ပဵၼ်ပရမတ်ႉထသဵတ်ႈၸႃႇ။ ဢၼ်ႁဝ်းဢဝ်တႃၼိူဝ်ႉတူၺ်း လွင်ႈတၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆၼႆႉ ၵွပ်ႈပိူဝ်ႈမၼ်းဢၢပ်ႈႁိုင်ဢႃႈ။ ဢသၢၵ်ႈႁဝ်းၼႆႉ ဢၢၼ်ႇႁူဝ်ပီ ႁူဝ်ပီမၼ်း ဢၢၼ်ႇႁူဝ် 10 ပီမၼ်းၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ ဝႃႈမၼ်းပဵၼ်တုၵ်ႉၶၼႆႉ။ ဢၼ်ႁဝ်းမႃးၼင်ႈယူႇ ၽွင်းယၢမ်းလဵဝ်ၼႆႉလူး ယုမ်ႇမႃးဢမ်ႇယုမ်ႇ ပဵၼ်ဢမ်ႇပဵၼ် ပေႃးမၼ်းႁၼ်ၸဵပ်းႁၼ်ၵႅၼ်ႇမႃးၼႆ ၸွင်ႇမၼ်းပဵၼ်တုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼႆႉ မၼ်းသိူဝ်းၸႂ်ႁႃႉ မၼ်းၶၢၼ်ၸႂ်ႁႃႉ မၼ်းၶၢၼ်ၸႂ်။ ဢၼ်မၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶႁႃႉ ပဵၼ်သုၶႁႃႉ ပဵၼ်တုၵ်ႉၶ။ တုၵ်ႉၶၼၼ်ႉၼႃႇ ပဵၼ်ဢၼ်ၸႅတ်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼၼ်ႉၼႃႇ ၼၼ်ႉၼႃႇ ပဵၼ်ဢၼ်ၸႅတ်ႈ။ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝၢင်း ပဵၼ်ဢၼတ်ႉတၼႃႇ။ ပေႃးႁၼ်ဢၼ်ၸႅတ်ႈယဝ်ႉၵေႃႈ လူဝ်ႇႁပ်ႉဢဝ် လူဝ်ႇႁႃ ႁၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ႁဝ်းတေပဵၼ်ဢၼ်ၸႅတ်ႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပိူဝ်ႈၵႃႈၸဵပ်းမီးတီႈလႂ် ဢၵျူဝ်းတုၵ်ႉၶမီးတီႈလႂ် ဢၵျွင်းတုၵ်ႉၶမီးတီႈၼၼ်ႈၼႃႇ။ ၸဵပ်းမီးလႂ်ၵေႃႈ ၵဝ်ၵေႃႈသမ်ႉမီးတီႈၼၼ်ႈၼႃႇ။ ၸဵပ်းမီးတီႈတူဝ်ၵေႃႈ သမ်ႉယႃႇမၵ်းမၼ်ႈဝႃႈပဵၼ်တူဝ်ၵဝ်ဢႃႈ။ ၸဵပ်းမီးတီႈၸႂ်ၵေႃႈ သမ်ႉယႃႇမၵ်းမၼ်ႈဝႃႈပဵၼ်ၸႂ်ၵဝ်ဢႃႈ။ ၸဵပ်းမီးတီႈၸဵပ်းၵေႃႈ သမ်ႉယႃႇမႃးၸဵပ်းၼႆႉပဵၼ်ၵဝ်ထႅင်ႈၵွၼ်ႇၼႃႇ။ ပေႃးတူၺ်းတူၺ်းၵႂႃႇၼႆႉ ဢၵျွင်းမၼ်းၵေႃႈဢွၵ်ႇမႃးၸွမ်းဢႃႈ။ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ယွၼ်ႉပိူဝ်ႈၵဝ်ပီး ယွၼ်ႉပိူဝ်ႈၵဝ်ယွမ် ယွၼ်ႉပိူဝ်ႈၵဝ်ဢသၢၵ်ႈၵႄႇ ယွၼ်ႉပိူဝ်ႈၵဝ်ဢသၢၵ်ႈၼုမ်ႇ ယွၼ်ႉပိူဝ်ႈၵဝ်ပဵၼ်ၵူၼ်းႁိူၼ်း ယွၼ်ႉပိူဝ်ႈၵဝ်ပဵၼ်ၵူၼ်းယိင်း ယွၼ်ႉပိူဝ်ႈၵဝ်ပဵၼ်မႄႈၶၢဝ် ယွၼ်ႉပိူဝ်ႈၵဝ်ပဵၼ်မုၼ်ၸဝ်ႈၼႃႇ။ မုၼ်ၸဝ်ႈၵေႃႈသမ်ႉၸေႃႉ မၼ်းၵေႃႈဝႃႈမၼ်းၸဵပ်းၼင်ႇၵဝ်ႇ၊ မႄႈၶၢဝ်ၵေႃႈၸဵပ်းၼင်ႇၵဝ်ႇ၊ ၵူၼ်းယိင်း ၵူၼ်းၸၢႆး ၵူၼ်းပီး ၵူၼ်းယွမ် ၵူၼ်းမဵဝ်းလႂ်ၵေႃႈ ဢမ်ႇပူၼ်ႉဢၼ်ၸဵပ်းၼႆႉ။ ဢၼ်ၼၼ်ႉ ပိူၼ်ႈႁွင်ႉပဵၼ်ပရမတ်ႉ ပဵၼ်ဢၼ်ၸႅတ်ႈ။ မၼ်းတိုၼ်းဝဵၼ်ႉဝႄႈၽႂ်ဢႃႈ၊ မၼ်းတိုၼ်းႁၼ်လီလီဢႃႈ။ သဵတ်ႈၸႃႇတြႃးၼၼ်ႉ ႁွင်ႉဝႃႈတုၵ်ႉၶသဵတ်ႈၸႃႇ။ ၸင်ႇဝႃႈ ၼင်ႈမိူဝ်ႈလႂ်ၵေႃႈ တိုၼ်းႁၼ်မိူဝ်ႈၼၼ်ႉၼႃႇ။ ၸင်ႇဝႃႈ ႁႂ်ႈႁၼ်သင် ႁႂ်ႈႁၼ်ၸဵပ်း ဢၼ်ဝႃႈၼၼ်ႉ။ ၵူၺ်းၵႃႈ ႁႂ်ႈႁၼ်ၸဵပ်းၵေႃႈ မၼ်းပဵၼ်လွင်ႈၸဵပ်းဢႃႈ။ ႁဝ်းတေၵႂႃႇသင်ႇႁႂ်ႈၸဵပ်းႁၢႆ မၼ်းၵေႃႈဢမ်ႇဝႃႈလႆႈ။ ယူႇၸိုဝ်ႈၵေႃႈ မၼ်းတိုၼ်းတေၸဵပ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းၼင်ႈယဝ်ႉ ဢမ်ႇၽိုၼ်ႉတူင်ႉၼႆ မၼ်းတေႁၼ်လီ ၸႂ်ႁဝ်းၵေႃႈသမ်ႉတေၼိမ်။ တူၺ်းတူၺ်းၵႂႃႇတိၵ်းတိၵ်းၵေႃႈ သုတ်းလူးၼင်ႇၵဝ်ႇ။ ၸဵပ်းၼၼ်ႉ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ။ ယႃႇပေဝူၼ်ႉဝႃႈ မၼ်းၸဵပ်းၼႆႉ ဢမ်ႇႁၢႆ ပေႃးႁၢႆဢႃႈ တုၵ်ႉၶၵေႃႈႁၢႆၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈမၼ်းပႆႇႁၢႆတူၺ်းၼၼ်ႉၼႆၵေႃႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈဝႃႈ။ လူမ်းႁႅင်းၾႆးလုၵ်ႉ ၽဝ်သုၵ်းၼမ်ႉႁႅင်ႈၼႆႉ မၼ်းၵေႃႈၽဝ်တီႈၵိလေႇသႃႇႁဝ်းၼၼ်ႉ မၼ်းတေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၽဝ်လူး။ တေႃႈၼင်ႇပိူၼ်ႈႁုင်ၶဝ်ႈၼႃႇ ပိူၼ်ႈၵေႃႈယင်းလႆႈၸႂ်ႉၾႆးၼႃႇ။ ပိူၼ်ႈႁုင်ၶဝ်ႈ ႁုင်ၼမ်ႉ ႁုင်ၵႅင်ၸိူဝ်းၼၼ်ႉ ပေႃးဢမ်ႇၸႂ်ႉၾႆးၵေႃႈဢမ်ႇလႆႈလူး။ ဢၼ်ၼႆႉ ႁဝ်းသမ်ႉလူဝ်ႇႁုင်ၵိလေႇသႃႇဝႃႈၼႆ ၼင်ႇႁိုဝ်မၼ်းပေႃးတေသုၵ်း မၼ်းတေဢမ်ႇလိပ်းဢဝ်ၼၼ်ႉၼႆၵေႃႈ မၼ်းၵေႃႈတေလႆႈၸႂ်ႉဢဝ်ၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈၵၼ်ၼေႃႈ။ ၼႆၵေႃႈ ဝၼ်းၼၼ်ႉ ႁဝ်းသမ်ႉတေၵူဝ်ဢီႈသင် ပေႃးမၼ်းႁႃတီႈၽူတ်ႉ တီႈၽူတ်ႉမႃး ႁဝ်းသမ်ႉယုၵ်ႉဢွၵ်ႇ ပေႃးမၼ်းၽူတ်ႉ ဢီႈပွၵ်ႈႁဝ်း ၶဝ်ႈႁဝ်း ၽၵ်းႁဝ်းၸိူဝ်းၼၼ်ႉ ၼမ်ႉႁဝ်းၸိူဝ်းၼၼ်ႉ လႆႈၵိၼ်ဢၼ်မႆႈမၼ်းၼႆႉ ၵုမ်ႇၵႃႈလႆႈၵိၼ်ဢၼ်လိပ်းမၼ်းယူႇတႄႉတႄႉ။ တြႃးၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပဵၼ်တြႃးလိပ်းဢဝ်ၼႃႇ။ မၼ်းပဵၼ်တြႃးဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈဢဝ်။ မၼ်းၵေႃႈ ပိူဝ်ႈႁဝ်းဢမ်ႇႁတ်းလႄႈ ႁဝ်းၵေႃႈ ႁဝ်းႁဵတ်းတီႈတီႈၵေႃႈ မၼ်းထူပ်းၺႃး ဢီႈပွၵ်ႈမၼ်းၼႃႇ။ ၼႆႉ ပေႃးႁဝ်းႁတ်းၵေႃႈ ႁဝ်းၵေႃႈလႆႈၼၼ်ႉၼႃႇ။ ဢၼ်မၼ်းယၢပ်ႇၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁတ်းႁဵတ်း။ ဢၼ်မၼ်းငၢႆႈၼႆႉ ပေႃးႁတ်းႁဵတ်းတီႈတီႈၵေႃႈ လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ထမ်းမီးႁၼ်ၼႆႉ ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႄႈ ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉၼႆႉ ပဵၼ်ၶိူင်ႈ ပေႃးပဵၼ်မၢၵ်ႇတႃၵေႃႈ ပဵၼ်မၢၵ်ႇတႃသွင်ႁူၺ်ႇ ပဵၼ်ၶိူင်ႈလၢင်ႉၼၢင်းတႃ တီႈတႅပ်းတတ်း ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်မွၵ်ႇၼႄသဵၼ်ႈတၢင်း ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်ႁၼ်တႄႉ။ သွင်တူဝ်ၼႆႉ ပိုင်ႈဢိင်လိူဝ်ၵၼ် ႁွင်ႉဝႃႈ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေပဵၼ်ဢရိယႃႇ။ ၼႆႉ ၸင်ႇဝႃႈ ၵူၼ်းၼႆႉ မၼ်းတေၵႂႃႇၸိူဝ်ႉပဵၼ်ၸိူဝ်ႉၵေႃႈ မၼ်းမီးဝႆႉယဝ်ႉၼႃႇ။ တႄႉႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉ ပဵၼ်သဵၼ်ႈတၢင်းမႂ်ႇ ပဵၼ်သဵၼ်ႈတၢင်းတီႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ဢမ်ႇပႆႇယၢမ်ႈလႆႈမႃးၼၼ်ႉၼႆႉ ႁဝ်းၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ ႁဝ်းၸင်ႇတေပူၼ်ႉလွင်ႈတၢင်းတုၵ်ႉၶတႄႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေလႆႈၵိူတ်ႇထဝ်ႈပဵၼ်တၢႆ တေလႆႈတုၵ်ႉၶ ႁူႉၵႃႈႁိုဝ် ၼႂ်းသင်ႇသရႃႇၼႆႉ တေလႆႈၵိူတ်ႇထဝ်ႈပဵၼ်တၢႆ တေလႆႈမီးလွင်ႈတၢင်းၶၢၼ်ၸႂ်တုၵ်ႉၶ ပဵၼ်ၼမ်ႉႁူၼမ်ႉတႃ လႆၼမ်လိူဝ်သေၼမ်ႉပၢင်ႇလၢႆႇ။ ယဝ်ႉ ပိူၼ်ႈလႆႈထိူဝ်ၶေႃး ပၢတ်ႇႁူဝ်ႁဝ်းၼၼ်ႉ ဢၼ်တီႈႁဝ်းလႆႈတၢႆ ယွၼ်ႉပိူဝ်ႈပၢတ်ႇႁူဝ်ပၢတ်ႇၶေႃးၼၼ်ႉၼႃႇ ၵေႃႈၼမ်လိူဝ်သေၼမ်ႉပၢင်ႇလၢႆႇ တင်းၵွၼ်ႇ။ ၼမ်ႉႁူၼမ်ႉတႃ တီႈႁဝ်းလႆႈႁွင်ႉၵေႃႈ မိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉလႆႈၼႆႉ တႃႇတေပဵၼ်ၵူၼ်းဢရိယႃႇၼႆႉ ပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈ။ ၵေႃႈပေႃးႁဝ်းဢမ်ႇထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ ဢမ်ႇထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇထူပ်းၺႃး ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈသုမ်းဢဝ်။ ဢၼ်ၼႆႉ ႁဝ်းယင်းမႃးထူပ်းၺႃးၼႆႉ ပွင်ႇဝႃႈႁဝ်းဢမ်ႇသုမ်း။ ႁဝ်းၶႂ်ႈပဵၼ်ၵူၼ်းမဵဝ်းႁိုဝ်ၵေႃႈ လိူၵ်ႈဢဝ် တီႈဝႃႈမႃးတင်းပိုၵ်းတင်းမူတ်းတင်းသဵင်ႈၼႆႉ။ ယဝ်ႉၼႆၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။